ထမ်ႇမတြႃး ဢၼ်ဢွၼ်ႁူဝ် ၼမ်းၼႃႈ ၽႃႇဝၼႃႇ တၵႃႇ ယေႃးၵီႇယိင်းၸၢႆးၶဝ် ဝၢၼ်ႈၼွင်ယွႆႉ တွၼ်ႈတီႈ 1 ႁေႃးဝႆႉ မိူဝ်ႈဝၼ်းထီႉ 20 လိူၼ် 10 ပီ 2500 62 ဝတ်ႉဢၼတ်ႉတ ဝိပတ်ႉသၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင် သၢႆႉၶႂႃၵေႃႈလႆႈ ၶႂႃသၢႆႉၵေႃႈလႆႈၼေႃႈ။ ၸိူင်ႉၼၼ်လႄႈ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးၶဵင်ႈၼႃႇပူၼ်ႉတီႈၼႆၵေႃႈ မၼ်းတေၵၼ်ႈတေသၼ်ႇ ယဝ်ႉၵေႃႈ တေၶႂ်ႈႁွင်ႉၶႂ်ႈႁႆႈ မေႃပိၼ်ႈမေႃလူမ်ႉ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၸၢင်ႈလပ်းငဝ်ႁဝ်းၼွၼ်း။ ၸင်ႇလႆႈဝႃႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ ယူႇမၸ်ႉၸျိမ ယူႇၵၢင်ၵၢင်။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇၸွမ်းၵႂႃႇလွႆးလွႆး ယဝ်ႉၵေႃႈ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ပွင်ႇဝႃႈ ႁႂ်ႈလပ်းတႃ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉၼႆ ဢၼ်လႂ်သေဢၼ်ၼႆ မၼ်းပွင်ႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းဝၢင်းတီႈၸႂ်ႁူႉ။ မိူၼ်ၼင်ႇသဵင်တီႈဢၼ်ႁဝ်းလႆႈထွမ်ႇယိၼ်းယူႇ ၽွင်းယၢမ်းလဵဝ်ၼၼ်ႉၼႆ မၼ်းဢမ်ႇမီးသဵင်လူတ်ႉသဵင်ၵႃး မၼ်းဢမ်ႇမီးသဵင်ၼူၵ်ႉသဵင်ၼူ မၼ်းဢမ်ႇမီးသဵင်ၼႆႉသဵင်ၼၼ်ႉ မၼ်းပဵၼ်သၽေႃးသဵင်မႃးလၢႆ။ ပေႃးဝႃႈမၼ်းမီးသဵင်ၼူၵ်ႉ မီးသဵင်လူတ်ႉ မီးသဵင်ၵႃး မီးသဵင်ၵေႃႉၼႆႉၵေႃႉၼၼ်ႉၼႆ မၼ်းတေမီးလီထွမ်ႇ ဢမ်ႇလီထွမ်ႇၼႆ မၼ်းတေပွင်ႇၵိူတ်ႇၶိုၼ်ႈ။ သဵင်ၼၼ်ႉၵေႃႈ မၼ်းပဵၼ်သၽေႃးသဵင်ၵူၺ်းၼင်ႇၵဝ်ႇ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတ။ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉၼႆၵေႃႈ ဢၼ်တီႈႁဝ်းမိုၼ်းတႃမိူဝ်ႈၸဝ်ႉၼၼ်ႉၼႆ ႁွင်ႉဝႃႈႁၢင်ႈတၢင်းၼွၵ်ႈ။ ဢၼ်ႁဝ်းဢဝ်လွင်ႈႁၢင်ႈတၢင်းၼွၵ်ႈမႃးဝူၼ်ႉတၢင်းၼႂ်းၼၼ်ႉ လပ်းတႃတူၺ်းၼၼ်ႉၼႆ ပွင်ႇဝႃႈႁၢင်ႈတၢင်းၼႂ်း။ ႁၢင်ႈၼၼ်ႉၵေႃႈ မၼ်းဢမ်ႇမီးယိင်း မၼ်းဢမ်ႇမီးၸၢႆး မၼ်းဢမ်ႇမီးၵေႃႉၼႆႉၵေႃႉၼၼ်ႉ။ ပေႃးဝႃႈမၼ်းမီးၼႆ မၼ်းတေမီးႁၢင်ႈလီႁၢင်ႈၸႃႉ ၸိူၵ်ႈဢမ်ႇၸိူၵ်ႈၼႆ မၼ်းတေပွင်ႇၵိူတ်ႇၶိုၼ်ႈ။ မၼ်းၵေႃႈပဵၼ်ႁၢင်ႈမႃးလၢႆၵူၺ်းၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ပဵၼ်ဢၼတ်ႉတ။ ဢၢႆတီႈဢၼ်ႁဝ်းၼႆႉၼူမ်ယူႇၼၼ်ႉၼႆႉၵေႃႈ မၼ်းမီးဢၢႆၼႆႉဢၢႆၼႃႈ ပေႃးဝႃႈမၼ်းမီးၼႆႉ မၼ်းတေမီးႁွမ်မဵၼ်ပေႃႇၵိူတ်ႇၶိုၼ်ႈ။ မၼ်းပဵၼ်ဢၢႆ ပဵၼ်သၽေႃးဢၢႆမႃးလၢႆၵူၺ်းၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ပဵၼ်ဢၼတ်ႉတ။ မိူၼ်ၼင်ႇဢရသႃႇတီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆႉၵေႃႈ မၼ်းမီးမဵဝ်းၼႆႉမဵဝ်းၼႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ် ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်း ဢမ်ႇၸႂ်ႈဝႃႈၵိၼ်ယဝ်ႉတေလႆႈ ယူႇယဝ်ႉတေလႆႈၵိၼ် ၵူႈၶိင်ႇၵူႈၶၢဝ်းတႄႉ ဢမ်ႇၸႂ်ႈ။ ဢၼ်ၼႆႉ ပေႃးႁဝ်းတႅပ်းတတ်းတင်ႈတႄႇၼၼ်ႉယဝ်ႉၼႆၵေႃႈ မၼ်းတေဢမ်ႇမီး ၸိူၵ်ႈဢမ်ႇၸိူၵ်ႈၼႆႉ မၼ်းတေဢမ်ႇမီး။ ၸွင်ႇလီဝႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ် ၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်သၽႃႇဝဢၼ်လႂ်ဢၼ်ၼၼ်ႉ ဢမ်ႇဝႃႈလႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈၼုင်ႈယူႇၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈၼုင်ႈတႃႇတေၶေႉၶဵင်ႇ ၵဝ်ႁၢင်ႈလီ မိူဝ်းႁၢင်ႈၸႃႉ၊ ၵဝ်ပိၵ်ႉလီ မိူဝ်းပိၵ်ႉထုၵ်ႇ။ ၵႃႈၶၼ်တီႈၵဝ်သႂ်ႇၼႆႉ မီးငိုၼ်း ၵႃႈၶၼ်ယႂ်ႇ၊ ၵႃႈၶၼ်တီႈမိူဝ်းသႂ်ႇၼႆႉ ၵႃႈၶၼ်မၼ်းပေႃးၼႆႉ ၼၼ်ႉဢမ်ႇၸႂ်ႈၼင်ႇၵဝ်ႇ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းၼုင်ႈယူႇၼၼ်ႉၼႆၵေႃႈ ၼုင်ႈပုၼ်ႈတႃႇတေတႃႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉႁဝ်းၵူၺ်းၼင်ႇၵဝ်ႇ။ ႁဝ်းမႃးဝူၼ်ႉတူၺ်းလီလီ သင်ဝႃႈၵူၼ်းႁဝ်းၼႆႉ ဢမ်ႇမီးသိူဝ်ႈၽႃႈ ႁူမ်ႇႁပ်ႉတပ်းဝႆႉၼႆ မၼ်းႁၢင်ႈၸႃႉၼႃႇ။ ဢမ်ႇဝႃႈၵူၼ်းယိင်းၵူၼ်းၸၢႆး သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇ ၸၢင်ႉ မႃႉ မူ ပဵတ်း ၵႆႇ မႃ ၼူၵ်ႉ ၸိူဝ်းၼႆႉ မၼ်းဢမ်ႇမီးသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆသႂ်ႇၼႆၵေႃႈ မၼ်းယင်းႁၢင်ႈလီၶွင်မၼ်းယူႇ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးဢမ်ႇမီးသႂ်ႇၼႆ မၼ်းႁၢင်ႈၸႃႉ။ ၸွင်ႇလီဝႃႈ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼၼ်ႉၼႆႉ ဢမ်ႇၸႂ်ႈဝႃႈ ၼုင်ႈပုၼ်ႈတႃႇတေၶေႉၶဵင်ႇ ဢမ်ႇၸႂ်ႈ၊ ပုၼ်ႈတႃႇတေႁူမ်ႇႁပ်ႉတပ်း ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉၵူၺ်းၼင်ႇၵဝ်ႇ။ မၼ်းၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်တွၼ်ႈလႂ်တွၼ်ႈၼၼ်ႉ မဵဝ်းလႂ်မဵဝ်းၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ပဵၼ်ဢၼတ်ႉတ။ ၸွင်ႇလီဝႃႈ သဵင်တီႈဢၼ်လႆႈထွမ်ႇယိၼ်းယူႇၼၼ်ႉၼႆၵေႃႈ ပေႃးႁဝ်းတႅပ်းတတ်းဝႃႈ မၼ်းပဵၼ်သဵင်မႃးလၢႆၵူၺ်းၼႆ ဢမ်ႇဝႃႈလႂ် ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ႁၢင်ႈၵေႃႈ မၼ်းပဵၼ်ႁၢင်ႈမႃးလၢႆၵူၺ်းၼႆ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢၢႆတီႈၼႆႈၼူမ်ယူႇၼၼ်ႉၼႆၵေႃႈ မၼ်းဢၢႆၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵူၺ်းၼႆၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢရသႃႇတီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်ၼႆ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းၼုင်ႈယူႇၼၼ်ႉၼႆၵေႃႈ မၼ်းၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်း ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ဢၼ်ဢဵတ်ႇသဵတ်ႇၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၼႆႉ ပေႃးႁဝ်းတတ်းတင်ႈတႄႇ သဵင် ႁၢင်ႈ ဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ ၸိူၵ်ႈဢမ်ႇၸိူၵ်ႈၼႆႉ ၸွင်ႇလီဝႃႈ ၵွပ်ႈပိူဝ်ႈဝႃႈ တၢင်းလင် ဢၵျွင်းဝၼ်းလင် တီႈႁဝ်းႁဵတ်းပူၼ်ႉမႃးၼၼ်ႉၼႆႉ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈသေပွၵ်ႈ တၢင်းလင်ပူၼ်ႉမႃး ဢမ်ႇႁူႉၵႃႈႁိုဝ်။ ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈ တီႈတၢင်းလင်ပူၼ်ႉမႃး ၵိူတ်ႇၵိူတ်ႇတၢႆတၢႆ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းႁၼ်ၽိတ်း ၵွပ်ႈပိူဝ်ႈဝႃႈ ႁဝ်းတိတ်းယူႇၼႂ်းသုၶ ႁဝ်းတိတ်းယူႇ သဵင်ဢၼ်လီ ႁၢင်ႈဢၼ်လီ ဢၢႆဢၼ်ႁွမ် ဢရသႃႇဢၼ်လီ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆဢၼ်လီ ၸိူၵ်ႈဢၼ်ၼူၼ်း ဢၼ်ဢွၼ်ႇ ဢၼ်ၼႆႉ ၵဝ်ၸိူၵ်ႈၼႃႇ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ ၼူမ်ယဝ်ႉ ၶႂ်ႈၼူမ်ထႅင်ႈ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ တိူဝ်ႉယဝ်ႉ ၶႂ်ႈတိူဝ်ႉထႅင်ႈ သႂ်ႇယဝ်ႉ ၶႂ်ႈသႂ်ႇထႅင်ႈ ၸိူၵ်ႈယဝ်ႉၵေႃႈ ၸိူၵ်ႈထႅင်ႈ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ ၼႆႉႁွင်ႉဝႃႈပဵၼ်တီႈ ၽႄႈတိုၼ်းၵိလေႇသႃႇ ပဵၼ်တူဝ်သမုတယသဵတ်ႈၸႃႇ ႁွင်ႉဝႃႈလေႃးၽ။ ၵႂၢမ်းတႆးႁဝ်းတေႁွင်ႉဝႃႈ ၶႂ်ႈယၢၵ်ႈ ၵႂၢမ်းယၢၵ်ႈ ၶႂ်ႈယၢၵ်ႈ ယၢၵ်ႈယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ ၼႆႉပဵၼ်ႁွင်ႉဝႃႈပဵၼ်ၵိလေႇသႃႇ ႁွင်ႉဝႃႈတၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႈ။ ၸွင်ႇလီဝႃႈ ၵႂၢမ်းယၢၵ်ႈၼႆႉ မၼ်းပေႃးယူႇႁႃႉၼႆ မၼ်းဢမ်ႇပေႃးလႆႈ။ ၼမ်ႉမႁႃႇသမုတ်ႉတရႃႇၼၼ်ႉၼႆ ၾူၼ်တူၵ်းယူႇ 3 ဝၼ်း 3 လိူၼ် 3 ပီ ဢမ်ႇၽိူတ်ႇ။ ၼမ်ႉမႁႃႇသမုတ်ႉတရႃႇ ဢၼ်ဝႃႈလူၼ်ႉၽင်ႇၼႆႉ မၼ်းဢမ်ႇမီးဢႃႈ။ လေႃးၽၼႆႉ မိူၼ်ၼင်ႇၼၼ်ဢႃႈ၊ မၼ်းဢမ်ႇပေႃးလႆႈပွၵ်ႈ ပေႃးတေႁႂ်ႈပေႃးတႄႉ။ ဢၼ်ၼႆႉ တင်ႈတႄႇငဝ်ႈႁၢၵ်ႈမၼ်းၼႆႉ မိူဝ်ႈႁဝ်းယင်းပႆႇပွင်ႇၸႂ်ၼိူဝ်ထမ်းတိူဝ်ႉ၊ မိူဝ်ႈႁဝ်းယင်းပႆႇပွင်ႇၸႂ်ၼိူဝ်သဵတ်ႈၸႃႇတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းၼႂ်းသၽေႃး သဵင် ႁၢင်ႈ ဢၢႆ ဢသႃႇ ၵၢၼ်တုမ်ႉတိူဝ်ႉ တင်းမူတ်းတင်းသဵင်ႈၵွၼ်ႇ။ သဵင်တီႈဢၼ်လႆႈထွမ်ႇငိၼ်းယူႇၼၼ်ႉၼႆႉ သင်ဝႃႈမၼ်းမီးၶေႃႈထၢမ်ၼႆ ႁဵတ်းသင်ႁႂ်ႈမၼ်းပဵၼ်ဢၼတ်ႉတ ၵွပ်ႈပိူဝ်ႈသင်။ သဵင်တီႈဢၼ်လီထွမ်ႇၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ၊ သဵင်တီႈဢၼ်ဢမ်ႇလီထွမ်ႇၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်လီထွမ်ႇၼၼ်ႉၼႆ ပွင်ႇဝႃႈ ပိူၼ်ႈယွင်ႈယေႃးႁဝ်းၼႆ လိုဝ်ဝႃႈ ဢၼ်တီႈႁဝ်းလႆႈထွမ်ႇ ႁဝ်းၸိူၵ်ႈထွမ်ႇၽဵင်းၵႂၢမ်း ၵူႈၸိူဝ်ႉၵူႈလွင်ႈ ၽဵင်းဢီႈသင်ၵေႃႈလီ သဵင်ဢီႈသင်ၵေႃႈလီ ၶိုဝ်းႁဝ်းထွမ်ႇယူႇ ၵူႈဝၼ်းၵူႈဝၼ်း ၵူႈၶိင်ႇၵူႈၶၢဝ်းၼႆၵေႃႈ မေႃဢိမ်ႇမူတ်း။ ဢၼ်ႁဝ်းဢမ်ႇၸိူၵ်ႈထွမ်ႇၼၼ်ႉ သမ်ႉၵႆႉၵႆႉထွမ်ႇယူႇတိၵ်းတိၵ်းၼႆၵေႃႈ သမ်ႉမေႃၸိူၵ်ႈထွမ်ႇမႃးယူႇ။ ၸွင်ႇတေဝႃႈ ဢၼ်ဢမ်ႇၸိူၵ်ႈထွမ်ႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းမႃးတႅၵ်ႈၸိူင်ႉႁိုဝ်ၼႆ မိူၼ်ၼင်ႇ ၵူၼ်းယူႇႁိမ်းႁွမ်းၸမ်ၵၼ်ၼႆႉ လႆႈယိၼ်းသဵင်ၵၼ်ၵူႈဝၼ်း ဝႃႈၶိတ်ႈဝႃႈပၢႆၵၼ် ၵူႈၶိင်ႇၵူႈၶၢဝ်း ၵူႈဝၼ်းၵူႈယၢမ်းၼႆႉ။ ၵူၺ်းၵႃႈ မၼ်းပဵၼ်လႆႈၼင်ႇၵဝ်ႇ တင်ႈတႄႇၸဝ်ႉထိုင်ၶမ်ႈၼႆႉ မၼ်းတေဝႃႈဢဝ်တိၵ်းတိၵ်းၼႆၵေႃႈ သင်ဝႃႈမၼ်းဝႃႈဢဝ်တိၵ်းတိၵ်းၼႆၵေႃႈ ပဵၼ်ၵူၼ်းယွင်ႇၵူၺ်း။ ၵေႃႈၼႆ ပိူၼ်ႈတေဢၢမ်းႁဝ်းယူႇ ပိူၼ်ႈတေယွင်ႈယေႃးႁဝ်းယူႇ သေႇသေႇ ယုမ်ႉယုမ်ႉၶူဝ်ၶူဝ်ႁဝ်း သေႇသေႇ တင်ႈတႄႇၸဝ်ႉထိုင်ၶမ်ႈၼႆၵေႃႈ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးမၼ်းပဵၼ်ၵေႃႈ ပဵၼ်ၵူၼ်းယွင်ႇ။ တေႃႈၼင်ႇၽူဝ်မေးၵၼ် တေႃႈၼင်ႇပီႈၼွင်ႉၵၼ် တေႃႈၼင်ႇယူႇၼႂ်းႁိူၼ်းၵၼ် ယင်းဢမ်ႇပဵၼ်လႆႈလူး။ ယုမ်ႉယုမ်ႉၶူဝ်ၶူဝ်ၵၼ် တင်းဝၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇလူး။ မၼ်းၵေႃႈမီးမိူဝ်ႈၼႃႈတူႇ မီးမိူဝ်ႈၼႃႈယုမ်ႉလူး။ မၼ်းၵေႃႈလႅၵ်ႈလၢႆႈၼႃႇ။ ၸွင်ႇတေဝႃႈ သဵင်ဢၼ်ဢမ်ႇလီၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ သဵင်ဢၼ်လီၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆၵေႃႈ မိူၼ်ၼင်ႇႁၢင်ႈလီႁၢင်ႈၸႃႉ။ ႁၢင်ႈလီၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ ႁၢင်ႈၸႃႉၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ႁၢင်ႈလီဢမ်ႇမၼ်ႈၵိုမ်းၸိူင်ႉၼႆ မၼ်းၵေႃႈမိူၼ်ၶႅၵ်ႇဝႆႉၼင်ႇၵဝ်ႇ ႁၢင်ႈလီၼၼ်ႉၵေႃႈ။ ပေႃးႁဝ်းဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းတေၼုမ်ႇမူႇသေႇသေႇ၊ ပေႃးထဝ်ႈမႃး ႁူဝ်ႁွၵ်ႇ ႁူဝ်သႃး ၶဵဝ်ႈဝၢင်ႈ ၶူၼ်ႁူဝ်ႁွၵ်ႇ ၼိူဝ်ႉႁဵဝ်ႇ ၼိူဝ်ႉၼင်ႁဵဝ်ႇ ၶဵဝ်ႈဝၢင်ႈမႃးၼႆၵေႃႈ မၼ်းႁၢင်ႈလီယဝ်ႉဢႃႈ မၼ်းႁၢင်ႈၸႃႉဢႃႈ။ ၸိူင်ႉၼႆဝႃႈ ႁၢင်ႈလီၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈၸႃႉၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ပေႃးယူႇယူႇ မၼ်းၵေႃႈမေႃလႅၵ်ႈလၢႆႈ၊ ပေႃးမၼ်းလူႉမၼ်းၵွႆၵႂႃႇယဝ်ႉ မၼ်းၵေႃႈႁၢႆၵႂႃႇၼင်ႇၵဝ်ႇ။ ဢမ်ႇၼၼ် မၼ်းပၢႆႈၵႂႃႇတီႈၼၼ်ႈၼႆၵေႃႈ မၼ်းၵေႃႈတေႁၢႆၵႂႃႇၼင်ႇၵဝ်ႇ။ ၸွင်ႇတေဝႃႈ ႁၢင်ႈလီလႄႈ ႁၢင်ႈၸႃႉၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်မၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၢႆတီႈဢၼ်ၼႆႉ ၼူမ်မူႇၼၼ်ႉၼႆၵေႃႈ ဢၢႆမဵၼ် ဢၢႆႁွမ်၊ ဢၢႆမဵၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၢႆႁွမ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မၼ်းပဵၼ်လႆႈ မၼ်းတေႁွမ် တင်ႈတႄႇၸဝ်ႉထိုင်ၶမ်ႈ၊ မၼ်းပဵၼ်လႆႈ မၼ်းတေမဵၼ် တင်ႈတႄႇၸဝ်ႉထိုင်ၶမ်ႈ။ မၼ်းတႅၵ်ႈလႆႈၸိူင်ႉၼင်ႇႁိုဝ်ၼႆ မိူၼ်ၼင်ႇပိူၼ်ႈၶီႈပိူၼ်ႈယဵဝ်ႈယူႇ ၼႂ်းထၢင်ၶီႈထၢင်ယဵဝ်ႈယဝ်ႉၼႆ ႁဝ်းသမ်ႉၵႂႃႇသိုပ်ႇၶီႈတေႃႇ ႁဝ်းသမ်ႉၵႂႃႇသိုပ်ႇၼင်ႈတေႃႇၼႆ ပေႃးႁဝ်းၸိူၵ်ႈတႄႉၵေႃႈ ႁဝ်းၵေႃႈဢမ်ႇဝႃႈ ႁဝ်းၵေႃႈဢမ်ႇဝႃႈမဵၼ်။ ပေႃးဢၼ်ၵူၼ်းတီႈႁဝ်းၸိူၵ်ႈၼႆ ႁဝ်းသမ်ႉဝႃႈႁွမ် ပိူၼ်ႈၶီႈယူႇ ႁဝ်းမိူဝ်းၼင်ႈၵေႃႈ ႁဝ်းၵေႃႈယင်းဝူၼ်ႉဝႃႈႁွမ်။ ၵူၺ်းၵႃႈ ပေႃးၵူၼ်းဢၼ်ႁဝ်းဢမ်ႇၸိူၵ်ႈယဝ်ႉ ဢၼ်ႁဝ်းဢမ်ႇႁူႉၸၵ်းယဝ်ႉၼႆ ပေႃးႁဝ်းၵႂႃႇၼင်ႈ ႁဝ်းၵေႃႈသမ်ႉဝႃႈမဵၼ်ၶီႈပိူၼ်ႈယူႇ။ ၵူၺ်းၵႃႈ ပေႃးယဝ်ႉၵႂႃႇၵမ်းၼိုင်ႈၼႆ ပေႃးႁဝ်းၼင်ႈၶီႈယူႇ ႁဝ်းသမ်ႉၼူမ်ၶီႈႁဝ်းယူႇ ႁဝ်းၵေႃႈသမ်ႉဝႃႈၶီႈႁဝ်းႁွမ်။ ၵေႃႈၼႆ ပိူၼ်ႈမႃးတၢင်းလင်ႁဝ်းၼႆ ပိူၼ်ႈၵေႃႈသမ်ႉဝႃႈၶီႈႁဝ်းမဵၼ်။ ၸွင်ႇတေဝႃႈ ဢၼ်ႁွမ်လႄႈ ဢၼ်မဵၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်မၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မိူၼ်ၼင်ႇ ဢရသႃႇ တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ မဵဝ်းၼႆႉမဵဝ်းၼၼ်ႉ ဢၼ်ၼႆႉဝၢၼ်ၼႃႇ လီၵိၼ်ၼႃႇ ႁႂ်ႈႁဝ်းၵိၼ်ယူႇၵူႈဝၼ်းၵေႃႈဢိမ်ႇမူတ်း။ ဢၼ်ႁဝ်းဢမ်ႇၸိူၵ်ႈၵိၼ် ၵူၺ်းၵႃႈ သမ်ႉတေလႆႈၵိၼ်ယူႇတိၵ်းတိၵ်းၼႆ သမ်ႉမေႃၸိူၵ်ႈမႃးယူႇၼင်ႇၵဝ်ႇ။ ၸွင်ႇတေဝႃႈ ဢၼ်ႁဝ်းၸိူၵ်ႈၵိၼ်လႄႈ ဢမ်ႇၸိူၵ်ႈၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆႉ ဢမ်ႇၸႂ်ႈၶွင်ႁဝ်းၼၼ်ႉ ဢၼတ်ႉတသၽေႃး။ ၵမ်းၼႆႉ မိူၼ်ၼင်ႇၵၢၼ်တုမ်ႉတိူဝ်ႉ ဢူၼ်ႈၼႃႇ ၼူၼ်းၼႃႇ လီတိူဝ်ႉ လီယပ်ႉ လီၵမ် လီၸုပ်ႇ လီၼူမ်ၼႃႇ ပေႃးဝႃႈလွင်ႈၶၼ်ႇထႃႇ ပေႃးဝႃႈလွင်ႈသိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼႆႉၵေႃႈ လီၼုင်ႈၼႃႇ ႁၢင်ႈလီၼႃႇ ၶႅမ်ႉၼႃႇ။ ဢၼ်ႁဝ်းဝႃႈလီၼုင်ႈၼၼ်ႉၼႆႉ ၼုင်ႈယူႇတင်းဝၼ်းတင်းဝၼ်း ယႃႇပေပဵၼ်ႇၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းၼုင်ႈဢၼ်မဵဝ်းၵဝ်ႇမဵဝ်းလဵဝ် ပိူၼ်ႈသမ်ႉတေႁီးႁဝ်းဝႃႈ မၼ်းဢမ်ႇမီးသိူဝ်ႈၽႃႈၼုင်ႈ ႁဝ်းဝႃႈ ၵုမ်ႇၵၼ်ၼုင်ႈဢၼ်ၵဝ်ႇဢၼ်လဵဝ်တိၵ်းတိၵ်းၼႆႉ ႁဝ်းၵေႃႈသမ်ႉတေလႆႈပဵၼ်ႇယူႇ ဢၼ်မဵဝ်းတီႈႁဝ်းၸိူၵ်ႈၵေႃႈ မၼ်းၵေႃႈဢမ်ႇမၼ်ႈၵိုမ်း။ ဢၼ်ႁဝ်းဢမ်ႇၸိူၵ်ႈၼႆႉ ၵႃႈတေလႆႈၼုင်ႈယူႇ ၼုင်ႈၵႂႃႇၼုင်ႈမႃးၼႆႉၵေႃႈ သမ်ႉမေႃၸိူၵ်ႈယူႇၼင်ႇၵဝ်ႇ။ ၼႃႇ ၸွင်ႇတေဝႃႈ ဢၼ်ၸိူၵ်ႈလႄႈ ဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မိူၼ်ၼင်ႇတူဝ်တုမ်ႉတိူဝ်ႉ တီႈဢၼ်ႁဝ်းလႆႈယုပ်ႉလႆႈၵမ်ယူႇၼၼ်ႉ မိူဝ်ႈမႂ်ႇမႂ်ႇမၼ်းတႄႉၼႆႉၵေႃႈ ဝႃႈလီတိူဝ်ႉ လီယုပ်ႉ လီၵမ် လီယပ်ႉ လီယူႇၸမ်ယူႇ။ ၵူၺ်းၵႃႈ ပေႃးယူႇယူႇႁိုင်ႁိုင်မႃးၼႆႉၵေႃႈ မေႃဢိမ်ႇမူတ်း။ ဢၼ်လီၸိူၵ်ႈၼၼ်ႉၵေႃႈ မေႃဢိမ်ႇ၊ ဢၼ်ဢမ်ႇလီၸိူၵ်ႈၼၼ်ႉၼႆႉ ဢၼ်ၸိူၵ်ႈသေဢိတ်း ၵူၺ်းၵႃႈ လႆႈယူႇၸမ်တိၵ်းတိၵ်း လႆႈဢုပ်ႇလႆႈဢူဝ်း လႆႈတိူဝ်ႉလႆႈတီႉလႆႈတွႆႇတိၵ်းတိၵ်းၼႆႉၵေႃႈ မေႃၸိူၵ်ႈမႃးယူႇ။ ဢၼ်ၼႆႉ ႁဝ်းဝႃႈလွင်ႈၶၼ်ႇထႃႇလႄႈ ဢၼ်ဢမ်ႇမီးၶၼ်ႇထႃႇလႄႈ ဢၼ်မီးၶၼ်ႇထႃႇ။ ၸွင်ႇတေဝႃႈ ဢၼ်ၸိူၵ်ႈတိူဝ်ႉလႄႈ ဢၼ်ဢမ်ႇၸိူၵ်ႈတိူဝ်ႉၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈၼုင်ႈလႄႈ ဢမ်ႇၸိူၵ်ႈၼုင်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ ၼၼ်ႉမၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ၼၼ်ႉမၼ်းပဵၼ်ဢၼတ်ႉတသၽေႃး။ ၸွင်ႇတေဝႃႈ ဢၼ်ငဝ်ႈႁၢၵ်ႈမၼ်းတႄႉတႄႉၼၼ်ႉၼႆႉ မၼ်းလုၵ်ႉတီႈၸႂ် ဢၼ်ၸိူၵ်ႈဢမ်ႇၸိူၵ်ႈၼၼ်ႉ။ သဵင်ၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉသဵင်ၵူၺ်းၼင်ႇၵဝ်ႇ။ ႁၢင်ႈၼၼ်ႉၵေႃႈ မီးၼႃႈတီႈပုၼ်ႈၽွၼ်း တႃႇတေႁၼ်ႁၢင်ႈ။ ဢၢႆၵေႃႈ မီးၼႃႈတီႈပုၼ်ႈၽွၼ်း တႃႇတေႁူႉၸၵ်းဢၢႆ။ ဢရသႃႇၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၸိမ်း ဝႃႈမၼ်းပဵၼ်မဵဝ်းလႂ်။ တူဝ်ၼၼ်ႉၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေတုမ်ႉတိူဝ်ႉ ႁူႉၸၵ်းဝႃႈဢွၼ်ႇၶႅင် ၼၼ်ႉလႄႈသင်။ ၵူၺ်းၵႃႈ ဢၼ်ႁူႉဝႃႈ ၸိူၵ်ႈလႄႈၸိူၵ်ႈ ၸိူၵ်ႈဢမ်ႇၸိူၵ်ႈ လီဢမ်ႇလီၼႆႉ မၼ်းမီးတီႈႁူ မၼ်းမီးတီႈတႃ မၼ်းမီးတီႈႁူးလင် မၼ်းမီးတီႈသူပ်း မၼ်းမီးတီႈတူဝ် မၼ်းမီးတီႈၸႂ် ဢၼ်ႁူႉလီဢမ်ႇလီၼၼ်ႉ။ ၸင်ႇလႆႈဝႃႈ ဢၼ်လႂ်သေဢၼ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းထိင်းၸႂ်ႁႂ်ႈလႆႈ တူၺ်းၸႂ်ႁႂ်ႈႁူႉ။ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ မၼ်းမီးတီႈၸႂ် တႅပ်းတတ်းတီႈၸႂ်လႆႈ ထိင်းၸႂ်ႁႂ်ႈလႆႈ။ ၵမ်းၼႆႉ မိူဝ်ႈႁဝ်းယင်းပႆႇပွင်ႇၸႂ်ၼိူဝ်တြႃးထမ်းတူဝ်ၼၼ်ႉၼႆၵေႃႈ ဢွၼ်တၢင်းသုတ်းတႄႉၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆႉ၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ် ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ဝႅပ်ႈတၢႆ ပွင်းၵိူတ်ႇ ဝႅပ်ႈတၢႆၼႆႉ တီႈတႄႉတႄႉမၼ်းၵေႃႈ မၼ်းလုၵ်ႉမႃးတီႈလဵဝ်ၵၼ်ၵူၺ်းၼင်ႇၵဝ်ႇ။ ပေႃးဝႃႈၵိူတ်ႇတၢႆၼႆႉ မၼ်းပဵၼ်ၵႂၢမ်းႁၢင်ႈၸႃႉ၊ ပေႃးဝႃႈပဵၼ်လူႉၼႆႉ မၼ်းပဵၼ်ၵႂၢမ်းႁၢင်ႈလီ။ ပေႃးပွင်းၼၼ်ႉ မိူၼ်ၼင်ႇႁဝ်းထူၺ်ႈၸႂ်ၶဝ်ႈ တွင်ႉႁဝ်းတေဝႅပ်ႈ၊ ပေႃးထူၺ်ႈၸႂ်ဢွၵ်ႇၼႆ တွင်ႉႁဝ်းတေပွင်းၼႆၵူၺ်းၼင်ႇၵဝ်ႇ၊ မၼ်းၵေႃႈပဵၼ်ဢၼ်လဵဝ်ၵၼ်ၼႃႇ။ ၵိူတ်ႇပဵၼ်လူႉတၢႆၼၼ်ႉ ၵိူတ်ႇပဵၼ်လူႉတၢႆၼႆႉ မၼ်းလုၵ်ႉတီႈလဵဝ်ၵၼ်မႃး။ ႁဵတ်းသင်သမ်ႉဝႃႈ ႁႂ်ႈတူၺ်းလူမ်းထူၺ်ႈၸႂ်ဢွၼ်တၢင်းၵွၼ်ႇလႃႇ။ တင်ႈတႄႇႁဝ်းၸႃႇတိၵိူတ်ႇၶိုၼ်ႈမႃးၼႂ်းတွင်ႉၼႆႉ တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆ လူမ်းထူၺ်ႈၸႂ်ၼၼ်ႉ မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႉ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ မိူဝ်ႈႁဝ်းလပ်း မိူဝ်ႈႁဝ်းၼွၼ်း မိူဝ်ႈႁဝ်းဢုပ်ႇ မိူဝ်ႈႁဝ်းၵႂႃႇတၢင်းလႂ်ၼႆၵေႃႈ မၼ်းၵေႃႈတိုၼ်းႁဵတ်းၵၢၼ်ၶွင်မၼ်းသေႇသေႇ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တိၵ်းတိၵ်းၼၼ်ႉၼႃႇ။ လူမ်းထူၺ်ႈၸႂ်မၼ်းႁၼ်ငၢႆႈ။ ၵူၺ်းၵႃႈ ႁႂ်ႈတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်ႇလွၵ်ႇလၢႆလၢႆ၊ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ သမႃႇတိထိ ႁၼ်ဢၼ်တႄႉ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉဢၼ်တႄႉ။ ဢမ်ႇၸႂ်ႈဝႃႈ တူၺ်းယူႇၸိူင်ႉၼၼ် မီးၺၢၼ်ႇဝူၼ်ႉၼႆၵေႃႈ မီးဢထိပ်ႉပႄႇႁၢင်ႈၼင်ႇၵဝ်ႇ။ ႁဝ်းတေလႆႈမီးၺၢၼ်ႇဝူၼ်ႉၸွမ်း။ ဝူၼ်ႉၸွမ်းၸိူင်ႉၼင်ႇႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ တၢင်းပူၼ်ႉမႃး တၢင်းလင် ဢၵျွင်းဝၼ်းလင် တီႈႁဝ်းပူၼ်ႉမႃး ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ဢဝိၸ်ႉၸႃႇႁၼ်ၽိတ်း ၸင်ႇတေလႆႈမႃးပဵၼ်တူဝ်ၶွင်ၽိတ်း လႆႈမႃးပဵၼ်သင်ႇၶႃႇရ ၶၼ်ႇထႃႇတူဝ်တုၵ်ႉၶ။ ဢၼ်ၼႆႉ ဢၵျွင်းဝၼ်းလင် ႁဝ်းႁဵတ်းဝႆႉ ႁဝ်းၸင်ႇတေလႆႈမႃးၵိူတ်ႇပဵၼ်ၵူၼ်း မႃးလႆႈတူဝ်ၶၼ်ႇထႃႇတူဝ်တုၵ်ႉၶ။ ဢၼ်ၼၼ်ႉ ႁွင်ႉဝႃႈ ဢၵျွင်းဝၼ်းလင်။ ၼင်ႇႁိုဝ်လႄႈ ႁဝ်းတေဢမ်ႇႁၼ်ၽိတ်း ႁဝ်းတေလႆႈႁၼ်မၢၼ်ႇမႅၼ်ႈၼၼ်ႉၼႆ ႁဝ်းတေလႆႈမႃးႁႃ ႁႃတီႈလႂ် ႁႃၼႂ်းတူဝ်။ ၸွင်ႇတေဝႃႈ တီႈဢၼ်ႁဝ်းယုမ်ႇယမ်ၵၼ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ၶွင်ႁဝ်း ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၼင်ႇႁိုဝ်လႄႈ ႁဝ်းတေဢမ်ႇယုမ်ႇၽိတ်း ယုမ်ႇပိူင်ႈၼၼ်ႉၼႆ ႁႂ်ႈႁဝ်းမႃးတူၺ်းလီလီဝႃႈ ၸႂ်ၶွင်ႁဝ်းတႄႉႁႃႉ ဢမ်ႇၸႂ်ႈႁႃႉၼႆ။ ဢၼ်ႁဝ်းယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ၵဝ် ၵဝ်ဢုပ်ႉပိူင်ႇလႆႈ ဢုပ်ႉပိူင်ႇလႆႈတႄႉႁႃႉ ဢမ်ႇလႆႈႁႃႉၼႆ။ သင်ဝႃႈႁဝ်းၵတ်ႉၶႅၼ်ႇပေႃးတၢၼ်ႇၼၼ်ႉၼႆၵေႃႈ ႁႂ်ႈႁဝ်းဢုပ်ႉပိူင်ႇလူမ်းထူၺ်ႈၸႂ်တူၺ်း။ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇ တေလႆႈႁႃႉ ဢမ်ႇလႆႈ။ ၵမ်းၼႆႉ ပေႃးႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေပွၵ်ႈၶိုၼ်းထူၺ်ႈၸႂ်ၶဝ်ႈၶိုၼ်း တေလႆႈႁႃႉ ဢမ်ႇလႆႈ ၸၢမ်းတူၺ်း။ ပေႃးၶဝ်ႈယဝ်ႉၼႆ ထူၺ်ႈၸႂ်ၶဝ်ႈဢၼ်လဵဝ်ၵူၺ်း ယႃႇပေထူၺ်ႈၸႂ်ဢွၵ်ႇ။ ၵမ်းၼႆႉ ပေႃးထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈ တေလႆႈႁႃႉ ဢမ်ႇလႆႈၼႆ လွင်းၸၢမ်းတူၺ်း။ ပေႃးထူၺ်ႈၸႂ်ၶဝ်ႈယဝ်ႉ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇ တၢႆဢႃႈ။ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈ တၢႆၼၼ်ႉၼႃႇ။ ပေႃးတၢႆယဝ်ႉၵေႃႈ လူဝ်ႇလႆႈၵိူတ်ႇၼၼ်ႉၼႃႇ။ ၸင်ႇလႆႈဝႃႈ ၵိူတ်ႇတၢႆ။ ပေႃးၶဝ်ႈယဝ်ႉ ဢမ်ႇဢွၵ်ႇၶိုၼ်းၵေႃႈ ဢႃႈ သူပ်းၵူင်ၵေႃႈ တၢႆယဝ်ႉဢေႃႈ။ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈ တၢႆယဝ်ႉဢေႃႈ။ ပေႃးတၢႆယဝ်ႉ သမ်ႉတေလႆႈၵိူတ်ႇၶိုၼ်းယဝ်ႉဢေႃႈ။ ၸင်ႇလႆႈဝႃႈ ၵိူတ်ႇတၢႆ ၵိူတ်ႇတၢႆ ဝႃႈၼၼ်။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ။ ၵိူတ်ႇတၢႆ ၵိူတ်ႇတၢႆ။ ပေႃးၶဝ်ႈယဝ်ႉ ဢမ်ႇဢွၵ်ႇၵေႃႈ ဢမ်ႇလႆႈ၊ ပေႃးဢွၵ်ႇယဝ်ႉ သမ်ႉၶိုၼ်းဢမ်ႇၶဝ်ႈၵေႃႈ ဢမ်ႇလႆႈ၊ ဢမ်ႇဢုပ်ႉပိူင်ႇလႆႈသေဢိတ်း လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ။ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇလႆႈၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ၼႆႉ ႁဝ်းတူၺ်းၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢမ်ႇလူဝ်ႇတူၺ်းတီႈလႂ်တိူဝ်ႉ၊ တြႃးဢၼ်ဝႃႈၼၼ်ႉ တူၺ်းတူဝ်ႁဝ်းတူၺ်း တေလႆႈႁႃႉ ဢမ်ႇလႆႈ။ ၵမ်းၼႆႉ ပေႃးဢဝ်တႃၼိူဝ်ႉတူၺ်းၼႆ မၼ်းၵိူင်းယူႇၼႃႇ၊ ၵိူင်းယူႇၵူႈမိူဝ်ႈၵူႈၶိင်ႇ ၵူႈၶၢဝ်းၵူႈဝၼ်းၵူႈယၢမ်း။ တေႁႂ်ႈမၼ်းမိူၼ်ၼင်ႇၵဝ်ႇၵဝ်ႇ မိူၼ်ၼင်ႇဢႃႇယု 13 14 ယူႇသေႇသေႇ၊ ႁႂ်ႈမၼ်းႁၢင်ႈလီယူႇသေႇသေႇ၊ ႁူလီ တႃလီ သူပ်းလီ တူဝ်လီ ၼင်လီ ၼိူဝ်ႉလီၼၼ်ႉၼႆႉ ႁႂ်ႈမၼ်းမိူၼ်ၼင်ႇဢႃႇယု 13 14 ယူႇသေႇသေႇၼႆႉ မၼ်းၵေႃႈဢမ်ႇပဵၼ်လႆႈ။ မၼ်းၵိူင်းယူႇၵူႈမိူဝ်ႈၵူႈၶိင်ႇၵူႈၶၢဝ်းၵူႈယၢမ်း ႁွင်ႉဝႃႈ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ဢၼ်ဝႃႈၼၼ်ႉ ၵိူင်းၵႂႃႇႁႃတၢင်းထဝ်ႈတၢင်းၵႄႇ ၵိူင်းၵေႃႈ ႁႃတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်၊ ၵိူင်းၵေႃႈ ႁႃတၢင်းလူႉ တၢင်းတၢႆ။ ၼႆႉမၼ်းၵိူင်းယူႇတိၵ်းတိၵ်းဢႃႈ။ ဢၼ်ၼႆႉ ႁႂ်ႈႁဝ်းဢဝ်တႃၼိူဝ်ႉတူၺ်းဝႃႈ မၼ်းၼုမ်ႇလူင်းႁႃႉ ဢမ်ႇၼၼ် မၼ်းထဝ်ႈဝႃႈၼႆ။ ပေႃးဝႃႈမၼ်းထဝ်ႈ မၼ်းၵႄႇၼၼ်ႉ ပွင်ႇဝႃႈမၼ်းၵိူင်း မၼ်းဢုပ်ႉပိူင်ႇလႆႈ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ႁႂ်ႈမၼ်းၼုမ်ႇသေႇသေႇ၊ မီးႁူၵေႃႈ ႁႂ်ႈႁူလီယူႇသေႇသေႇ၊ မီးတႃၵေႃႈ ႁႂ်ႈတႃလီယူႇသေႇသေႇ၊ မီးၶဵဝ်ႈၵေႃႈ ႁႂ်ႈၶဵဝ်ႈလီယူႇသေႇသေႇ၊ လုၵ်ႉငၢႆႈ ယၢင်ႈငၢႆႈယူႇသေႇသေႇ မၼ်းဢမ်ႇပဵၼ်လႆႈလူး။ မီးႁူၵေႃႈ ႁူၼူၵ်ႇ၊ မီးတႃၵေႃႈ တႃမူဝ်း၊ မီးၶဵဝ်ႈၵေႃႈ ၶဵဝ်ႈဝၢင်ႈ၊ မီးၼင်ၵေႃႈ ၼင်ႁဵဝ်ႇ ၼင်ယၢၼ်းၼႆႉ လုၵ်ႉယၢပ်ႇ ၼင်ယၢပ်ႇ ပႆယၢပ်ႇ ၵိၼ်ယၢပ်ႇ ၵဵဝ်ႉယၢပ်ႇ ၼႆႉႁွင်ႉဝႃႈၵိူင်း။ ၵိူင်းၵႂႃႇႁႃတၢင်းထဝ်ႈတၢင်းၵႄႇ၊ ၵိူင်းၵႂႃႇႁႃတၢင်းၸဵပ်းမႆႈၶႆႈၼၢဝ်၊ ၵိူင်းၵႂႃႇႁႃတၢင်းတၢႆ။ ၸွင်ႇတေဝႃႈ မၼ်းဢုပ်ႉပိူင်ႇလႆႈသေဢိတ်းဢႃႈ ၼႂ်းတူဝ်ႁဝ်းၼၼ်ႉ။ ဢၼ်ၼႆႉ ႁဝ်းဝႃႈဢဝ်တႃၼိူဝ်ႉတူၺ်းၵေႃႈ ၵူၺ်းၵႃႈ တႃႇႁဝ်းတေယွမ်းႁပ်ႉဝႃႈ ႁဝ်းထဝ်ႈႁဝ်းၵႄႇ ႁဝ်းၸမ်တၢႆယဝ်ႉၼႆ ၼႆႉၵႄႇ ႁဝ်းဢမ်ႇယွမ်းႁပ်ႉလႆႈ။ ႁဝ်းယင်းယုမ်ႇယမ်ဝႃႈ ၼႂ်းၸႂ်လိုၵ်ႉလိုၵ်ႉႁဝ်းၼႆႉ ယုမ်ႇယမ်ဝႃႈ ႁဝ်းယင်းၼုမ်ႇယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ၶိုဝ်းမႃးႁႃတူၺ်းၼႂ်းဝိပသ်သၼႃႇၺၢၼ်ႇၼၼ်ႉ ဝႃႈၼၼ်ႉ တေလႆႈႁၼ်ဢၼ်တႄႉ တီႈမၼ်းၵိူတ်ႇၶိုၼ်ႈ၊ သဵတ်ႈၸႃႇဢၼ်တႄႉ တီႈမၼ်းပဵၼ်တႄႉ ၶိုဝ်းတူၺ်းတူဝ်တူၺ်းၸႂ်ႁဝ်းၼၼ်ႉၼႃႇ။ ၵမ်းၼႆႉ ႁႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ၵဝ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ လူမ်းထူၺ်ႈၸႂ်ၶွင်ၵဝ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်လႂ်တီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႆ မၼ်းဢမ်ႇၸႂ်ႈတူဝ်ၵဝ်။ ပေႃးမၼ်းဢမ်ႇၸႂ်ႈတူဝ်ၵဝ် ပဵၼ်သင်လႃႇ၊ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ်၊ ၵဝ်ဢမ်ႇဢုပ်ႉပိူင်ႇလႆႈ။ သင်ဝႃႈမၼ်းပဵၼ်တူဝ်ၶွင်ၵဝ်တႄႉၼႆ ၵဝ်တေလႆႈဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ၵဝ်လႄႈ ၵဝ်ဢမ်ႇဢုပ်ႉပိူင်ႇလႆႈ။ ဢၼ်ၵဝ်ဢမ်ႇဢုပ်ႉပိူင်ႇလႆႈၼၼ်ႉၼၼ်ႉ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်။ ဢၼ်ၼႆႉပဵၼ်သမ်ႇမႃႇတိတ်ႉထိ ႁၼ်ဝႃႈမၼ်းဢမ်ႇၸႂ်ႈတူဝ်ၵဝ်တႄႉ ႁွင်ႉဝႃႈသမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ။ သင်ဝႃႈမၼ်းႁၼ်ဝႃႈမၼ်းပဵၼ်တူဝ်ၵဝ်ၼႆၵေႃႈ မၼ်းတေႁၼ်ၽိတ်း သမ်ႉတေလႆႈၶိုၼ်းၶွင်ၽိတ်းဢႃႈ။ ၸွင်ႇတေဝႃႈ ႁဝ်းတေလႆႈပဵၼ်လွၵ်းလၢႆးတဵၵ်းထိ တၢင်းႁၼ်ႁဝ်း ႁႂ်ႈမၼ်းမၢၼ်ႇမႅၼ်ႈ။ ၵွပ်ႈပိူဝ်ႈႁဝ်းႁၼ်ၽိတ်းမႃး ၵူႈၸူဝ်ႈၵူႈၸၢတ်ႈၵူႈပၢၼ်ၼႆႉ ဢၼ်ဢမ်ႇၼပ်ႉၶပ်ႉဢမ်ႇလႆႈ ဢၼ်တၢႆယဝ်ႉၵိူတ်ႇ ဢၼ်ၵိူတ်ႇယဝ်ႉတၢႆၼၼ်ႉ။ သင်ဝႃႈပေႃးႁဝ်းႁၼ်မၢၼ်ႇမႅၼ်ႈၼႆတႄႉ ႁဝ်းဢမ်ႇထူပ်းၵၼ်ယဝ်ႉ ၵႃႈၸွမ်းၽြႃးပဵၼ်ၸဝ်ႈမူတ်းမူတ်းယဝ်ႉဢႃႈ။ ၵွပ်ႈပိူဝ်ႈဝႃႈႁဝ်းႁၼ်ၽိတ်းလႄႈ ႁဝ်းဢမ်ႇၵႂႃႇၼၼ်ႉၼႃႇ ယင်းတိုၵ်ႉမႃးလႆႈၶွင်ၽိတ်းယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ၼင်ႇႁိုဝ်လႄႈႁဝ်း တေဢမ်ႇလႆႈၶွင်ၽိတ်း ႁဝ်းၵေႃႈတေလႆႈႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်း သုၶ ပတ်ႉၸုပၼ်ႇ ၽွင်းယၢမ်းလဵဝ်။ ႁဝ်းတေဢမ်ႇလႆႈၶွင်ၽိတ်းထႅင်ႈ။ ပေႃးႁဝ်းဢမ်ႇလႆႈၶွင်ၽိတ်း ႁဝ်းတေလႆႈႁဵတ်းႁိုဝ်၊ ႁဝ်းတေလႆႈႁႃဢၼ်တီႈမၼ်း ႁဝ်းတေလႆႈႁၼ်တၢင်းႁၼ်ႁဝ်းၼၼ်ႉ တေလႆႈႁၼ်မၢၼ်ႇမႅၼ်ႈ ၸင်ႇတေလႆႈၶွင်ဢၼ်မၢၼ်ႇမႅၼ်ႈၼႆႉ။ ၵွပ်ႈပိူဝ်ႈဝႃႈ ႁဝ်းႁၼ်ၽိတ်း ႁဝ်းၸင်ႇလႆႈၶွင်ၽိတ်း။ ႁဝ်းႁၼ်ဝႃႈ မီးႁူဝ် မီးၶႃ မီးမိုဝ်း ႁဝ်းၵေႃႈၸင်ႇတေလႆႈမႃးမီးႁူဝ် မီးၶႃ မီးမိုဝ်းၶိုၼ်းၼႆႉ။ ၼိပ်ႉပၢၼ်ႇၼႆႉ မၼ်းမီးႁူဝ် မီးၶႃ မီးမိုဝ်းလူး။ ပေႃးမၼ်းမီးတႄႉၼႆႉ မၼ်းယႃႇပေၸဵပ်းဢဝ်ႁူဝ်ၼၼ်ႉ ၶႃၼၼ်ႉ တူဝ်ၼၼ်ႉ ယႃႇပေႁႂ်ႈမၼ်းထဝ်ႈမၼ်းၵႄႇ။ ၵွပ်ႈပိူဝ်ႈမၼ်းဢမ်ႇမီးလႄႈ မၼ်းယင်းၽွင်းငမ်းလႆႈၼၼ်ႉၼႃႇ။ ဢၼ်ၼႆႉ ဢွၼ်တၢင်းသုတ်းၼႆႉ ပွၵ်ႈထူၼ်ႈၼိုင်ႈၼႆႉ ၼႆႁႂ်ႈႁဝ်းပွင်ႇၸႂ်ဝႃႈ ၵွပ်ႈပိူဝ်ႈသင်သမ်ႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်း။ ဢၼ်ၼႆႉၵေႃႈ သပ်းလႅင်းၵႂႃႇယဝ်ႉ။ ၸႂ်ႈႁႃႉ ဢမ်ႇၸႂ်ႈၼႆၵေႃႈ ႁႂ်ႈႁဝ်းသွၵ်ႈတူၺ်းၼႂ်းတူဝ်ႁဝ်း။ ၵေႃႈၼႆ ပေႃးယူႇမွၵ်ႈၵမ်းၼိုင်ႈယဝ်ႉၼႆ ၸႂ်မၼ်းၽူင်ႉပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ၸႂ်ငုတ်းငိတ်း ယူႇယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆ မၼ်းပေႃႇၵိူတ်ႇၶိုၼ်ႈမႃး။ ၵမ်းၵႂႃႇႁိူၼ်းၼႆႉ ၵမ်းၵႂႃႇၵေႃႉၼႆႉ ၵမ်းၵႂႃႇၵေႃႉၼၼ်ႉ ၵမ်းၵႂႃႇလုၵ်ႈၵေႃႉၼႆႉ လုၵ်ႈၵေႃႉပီႈ လုၵ်ႈၵေႃႉၼွင်ႉ ၵမ်းၵႂႃႇလၢၼ်ၼႆႉ ၵမ်းၵႂႃႇလႅၼ်ၼႆႉ ၵမ်းၵႂႃႇပီႈၵေႃႉၼႆႉ ၼွင်ႉၵေႃႉၼႆႉ ၼႃႉၵေႃႉၼႆႉ ဢၢဝ်ၵေႃႉၼႆႉ ၽူဝ်ၵေႃႉၼႆႉ မေးၵေႃႉၼႆႉ ပူႇၵေႃႉၼႆႉ ယႃႈၵေႃႉၼႆႉ ၵႂႃႇၵူၼ်းၼႆႉ ပေႃးၸွတ်ႇပေႃးၸေးမူတ်းဢႃႈ။ ၵေႃႈၼႆ ပေႃးၵႂႃႇၵူၼ်းၼၼ်ႉၼႆ သမ်ႉၵႂႃႇႁိူၼ်းၼႆႉ ၵမ်းၵႂႃႇႁိူၼ်းၼႃႈ၊ ပေႃးၵႂႃႇႁိူၼ်းၸွတ်ႇယဝ်ႉၼႆ သမ်ႉၵႂႃႇဝၢၼ်ႈၼႆႉဝၢၼ်ႈၼႃႈ၊ ပေႃးၵႂႃႇဝၢၼ်ႈၼႆႉဝၢၼ်ႈၼႃႈၸွတ်ႇယဝ်ႉၼႆ သမ်ႉၵႂႃႇဢိူင်ႇၼႆႉဢိူင်ႇၼႃႈ၊ မိူင်းၼႆႉမိူင်းၼႃႈ၊ ၵမ်းမိူင်းတႆး ၵမ်းမိူင်းထႆး ၵမ်းမိူင်းမၢၼ်ႈ။ ၸႂ်ၼႆႉ မၼ်းၽူင်ႉပိဝ်တၢၼ်ႇၼၼ်ႉၼႃႇ။ ဢၼ်ၼၼ်ႉၼႆႉ မၼ်းမီးတႄႉ တႄႉမၼ်းမီးယူႇတႄႉတႄႉ မၼ်းယူႇတီႈၼႆႈ။ ဢၼ်ၼၼ်ႉ မၼ်းပဵၼ်ၵၢၼ်တီႈဢမ်ႇယဝ်ႉသီပွၵ်ႈ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇပႆႇယဝ်ႉ၊ တေႃႇၼႆႉတေႃႇထိုင်တၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ ၵၢၼ်ဢၼ်ၼၼ်ႉ။ ၶိုဝ်းႁဝ်းတိုၼ်ႇႁူႉယူႇသေႇသေႇဝႃႈ တီႈမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်သင်။ ၵၢၼ်တီႈဢၼ်မၼ်းဢမ်ႇယဝ်ႉသီပွၵ်ႈၼၼ်ႉၼႆႉ ၶိုဝ်းႁဝ်းၸုၼ်ႉပႅတ်ႈၵမ်းၼိုင်ႈၵွၼ်ႇ။ ႁဝ်းယႃႇပေဢဝ်မႃးတိုဝ်းၵမ်တိူဝ်ႉ၊ ယႃႇပေဢဝ်မႃးဝူၼ်ႉႁႂ်ႈပဵၼ်တုၵ်ႉၶ။ မိူဝ်ႈလဵဝ်ႁဝ်းႁဵတ်းလွင်ႈၵၢၼ်တြႃးၼႆႉၵေႃႈ ႁဝ်းတေလႆႈၶဝ်ႈၸႂ်လွင်ႈၵၢၼ်တြႃး။ ႁဝ်းဢမ်ႇမီးပီႈ ႁဝ်းဢမ်ႇမီးၼွင်ႉ ႁဝ်းဢမ်ႇမီးႁေႃမီးႁိူၼ်း ႁဝ်းဢမ်ႇမီးငိုၼ်းမီးၶမ်း ႁဝ်းဢမ်ႇမီးၽႂ်ဢႃႈ ၼႂ်းလေႃးၵႃႉၼၼ်ႉ ဢမ်ႇမီးၽႂ်။ တွၼ်ႈၼင်ႇတူဝ်ႁဝ်းယင်းဢမ်ႇမီးၼႃႇ ႁဝ်းသမ်ႉတေမီးၽႂ်လႆႈၸိူင်ႉႁိုဝ်။ ဢၼ်ၼႆႉ ႁဝ်းတႅပ်းတတ်းဝႆႉၵမ်းၼိုင်ႈၵွၼ်ႇ ၼႂ်းၸူဝ်ႈၵႅပ်ႉဢွၼ်ႇ တီႈဢၼ်ႁဝ်းၼင်ႈတြႃးၵွၼ်ႇ ၼႂ်းၶၢဝ်းတၢင်း 2 ၼႃႇရီ တၢင်းၼႃႈၼၼ်ႉၼႆႉၵေႃႈ ၶိုဝ်းႁဝ်းဝႆႉၸႂ်ႁတ်းႁၢၼ် ဝႆႉၸႂ်ႁတ်းႁတ်းႁၢၼ်ႁၢၼ် ယဝ်ႉၵေႃႈ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈ။ ၵၢၼ်တီႈဢၼ်မၼ်းဢမ်ႇယဝ်ႉသီပွၵ်ႈၼၼ်ႉၼႆႉ ၶိုဝ်းႁဝ်းၸုၼ်ႉပႅတ်ႈၵမ်းၼိုင်ႈၵွၼ်ႇ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉၼႆ ႁဝ်းလူႇတၢၼ်းပၼ်ပုတ်ႉထၶမ်းၽြႃးပဵၼ်ၸဝ်ႈ လူႇတၢၼ်းပၼ်ထမ်ႇမဢၼတ်ႉတ လူႇတၢၼ်းပၼ်ဢရိယႃႇၸဝ်ႈၶဝ်ယဝ်ႉ။ ႁဝ်းဢမ်ႇၸႂ်ႈလုၵ်ႈၽႂ် ႁဝ်းဢမ်ႇၸႂ်ႈၽူဝ်ၽႂ် ႁဝ်းဢမ်ႇၸႂ်ႈမေးၽႂ်ယဝ်ႉ။ ႁဝ်းဢမ်ႇၸႂ်ႈလုၵ်ႈၸႂ်ႈပီႈၸႂ်ႈၼွင်ႉၵၼ်ယဝ်ႉ။ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈသဵင်ႈသဵင်ႈ။ ဢၼ်ၼႆႉၶိုဝ်းႁဝ်းၸုၼ်ႉၵမ်းၼိုင်ႈၵွၼ်ႇ။ မိူဝ်ႈႁဝ်းမႃးႁဵတ်းၵၢၼ်သင်ၼႆၵေႃႈ ႁႂ်ႈႁဝ်းပႃးၸႂ်ၵၢၼ်ဢၼ်ၼၼ်ႉၵမ်းၼိုင်ႈၵွၼ်ႇ။ ၸွင်ႇလီဝႃႈ ၵမ်ႈၼမ်တႄႉ မၼ်းၵေႃႈၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း။ ၵမ်ႈၼမ်တႄႉ မၼ်းဢဝ်လွင်ႈတၢင်းလင်မႃးဝူၼ်ႉဝႆႉၼင်ႇၵဝ်ႇ။ မိူဝ်ႈၸဝ်ႉပူၼ်ႉမႃး မိူဝ်ႈဝႃးပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး မၢင်ၵေႃႉသမ်ႉယွင်ႇဢဝ်ၵႂႃႇဝူၼ်ႉတေႃႇထိုင်ၸၢတ်ႈပူၼ်ႉမႃးၼႆၵေႃႈမီး။ ၵမ်ႈၼမ်တႄႉ မၼ်းဢဝ်လွင်ႈတၢင်းလင်မႃးဝူၼ်ႉပဵၼ်လွင်ႈတုၵ်ႉၶ။ ဢဝ်လွင်ႈတီႈဢၼ်မၼ်းႁဵတ်းၽိတ်းပိူင်ႈၵႂႃႇၼၼ်ႉ ဢဝ်မႃးပဵၼ်လွင်ႈတုၵ်ႉၶ။ ၸွင်ႇလီဝႃႈ မၼ်းမီးဢထိပ်ႉပႄႇၽွၼ်းလီသင် လၢႆးတႅပ်းတတ်းၼႆ မၼ်းတေလႆႈတႅပ်းတတ်းၸိူင်ႉၼင်ႇႁိုဝ်လႃႇ။ သင်ဝႃႈမၼ်းဝူၼ်ႉလွင်ႈတၢင်းလင် မိူၼ်ၼင်ႇႁဝ်းဢၢပ်ႇၼမ်ႉတူၵ်းလူင်းလိၼ်ၵႂႃႇယဝ်ႉၼႆ ႁဝ်းတေပွၵ်ႈၵဵပ်းဢဝ်ၼမ်ႉၼၼ်ႉ ပွၵ်ႈၶိုၼ်းမႃးၶိုၼ်းၵေႃႈဢမ်ႇလႆႈ။ သွင်မႃးၼႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ယဝ်ႉၼႆ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းၼမ်ႉလၢႆးႁဝ်းၵေႃႈဢမ်ႇလႆႈ။ သၢမ်မႃး မိူၼ်ၼင်ႇႁဝ်းၶီႈႁဝ်းယဵဝ်ႈတူၵ်းသႂ်ႇထင်ၶီႈထင်ယဵဝ်ႈယဝ်ႉၼႆၵေႃႈ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းၵေႃႈဢမ်ႇလႆႈ။ သီႇမႃးၼႆ လွင်ႈၼိုင်ႈဝူၼ်ႉသမ်ႉၵႂႃႇသိုပ်ႇဝူၼ်ႉလွင်ႈၼိုင်ႈ ၸပ်းလွင်ႈၼိုင်ႈ လွင်ႈၼိုင်ႈၸပ်းလွင်ႈၼိုင်ႈ မိူၼ်ၼင်ႇႁဝ်းၶိုၼ်ႈလွႆၸၼ်ႉသုင်ဝႆႉ တူဝ်ၸဝ်ႈၵဝ်ႇႁင်းၵူၺ်းၵေႃႈ ပေႃးတုၵ်ႉၶၶၢၼ်ၸႂ် ပေႃးၼၵ်းလူင်ဢဝ်ဢႃႈ ၶၼ်ႇထႃႇတူဝ်ၸဝ်ႈၵဝ်ႇၼၼ်ႉ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆ မိူၼ်ၼင်ႇဢဝ်မၢၵ်ႇႁိၼ်တဵင်ႇဝႆႉၼိူဝ်ဝႃႇႁဝ်းၼိုင်ႈႁူၺ်ႇ ႁဝ်းဢမ်ႇလူဝ်ႇဝႃႈၵူၼ်းတိူဝ်ႉ ဢဝ်မၢၵ်ႇႁိၼ် သွင်လွင်ႈသွင်ႁူၺ်ႇ 10 လွင်ႈ 10 ႁူၺ်ႇ 100 လွင်ႈ 100 ႁူၺ်ႇ ၼၵ်းဢဝ်ၼၵ်းထႅင်ႈဢႃႈ။ ၶွင်တီႈမၼ်းၼၵ်းၵေႃႈ ႁဝ်းဢမ်ႇလူဝ်ႇမေႃဝၢင်းဢႃႈ။ မၼ်းမီးဢထိပ်ႉပႄႇႁင်ၼေႃႈ လွင်ႈတၢင်းလင်ၼၼ်ႉၼႆႉ ႁဝ်းဝၢင်းလႆႈ။ ဢေႃႈ မၼ်းပဵၼ်လွင်ႈတၢင်းလင်ၵူၺ်း မၼ်းမီးဢထိပ်ႉပႄႇ ၽွၼ်းလီသင်ၼႆ ႁဝ်းလူဝ်ႇလႆႈၽႃႈယဝ်ႉ ပွၵ်ႈၶိုၼ်းတူၺ်းပတ်ႉၸုပၼ်ႇၶိုၼ်းၼႃႇ။ ၵေႃႈၼႆ လွင်ႈတၢင်းလင်မၼ်းဝူၼ်ႉယဝ်ႉၼႆ မၼ်းသမ်ႉၵႂႃႇဝူၼ်ႉလွင်ႈတၢင်းၼႃႈ။ ၵမ်းၼႆႉ မိူဝ်ႈၽုၵ်ႈတေႁဵတ်းသင် ၵမ်းပွၵ်ႈၵႂႃႇတေႁဵတ်းသင် ဝူင်ႈၼႃႈတေႁဵတ်းသင် လိူၼ်ၼႃႈတေႁဵတ်းသင် ပီၼႃႈတေႁဵတ်းသင် ၸၢတ်ႈၼႃႈသမ်ႉတေပဵၼ်သင် သမ်ႉယွင်ႇဢဝ်ၵႂႃႇဝူၼ်ႉထိုင်ၸၢတ်ႈၼႃႈ။ ၸွင်ႇလီဝႃႈ လွင်ႈတၢင်းၼႃႈၼၼ်ႉ ႁဝ်းဢမ်ႇႁူႉလႆႈ။ ႁူႉယူႇယၢမ်းၵိူတ်ႇဝၼ်း ၵိူတ်ႇလိူၼ် ၵိူတ်ႇပီ ၵိူတ်ႇၵူၺ်းၵႃႈ ႁဝ်းတေတၢႆယၢမ်းလႂ် ဝၼ်းလႂ် လိူၼ်လႂ် ပီလႂ် ႁဝ်းဢမ်ႇႁူႉလႆႈ။ ၸွင်ႇလီဝႃႈ လွင်ႈတၢင်းၼႃႈၼၼ်ႉၵေႃႈ ႁဝ်းယင်းပႆႇႁူႉတိူဝ်ႉ။ မိူၼ်ၼင်ႇႁဝ်းၼွၼ်းလပ်း ပေႃးတိုၼ်ႇမႃးၵေႃႈ ဢမ်ႇမီးသင်။ လွင်ႈတၢင်းၼႃႈတၢင်းလင်ၼႆႉ ဢမ်ႇလီဝူၼ်ႉ။ ၸႂ်ၼႆႉ မၼ်းၽူင်ႉၽူင်ႉပိဝ်ပိဝ်။ ၵမ်းၼႆႉ ထိင်းတၢၼ်ႇႁိုဝ်ၼႆၵေႃႈ ထိင်းလႆႈၸူဝ်ႈၵႅပ်ႉဢွၼ်ႇၵမ်းလဵဝ်။ ပေႃးယဝ်ႉ ပွၵ်ႈၵႂႃႇၽူင်ႉပိဝ်ၶိုၼ်း။ ၼၼ်ႉႁႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၵဝ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ၶွင်ၵဝ်တႄႉ။ သင်ဝႃႈမၼ်းပဵၼ်ၸႂ်ၶွင်ၵဝ်တႄႉၼႆ မၼ်းတေဢမ်ႇလႆႈၽူင်ႉဢမ်ႇလႆႈပိဝ် ႁႂ်ႈမၼ်းၼိမ်ၼိမ် ႁႂ်ႈမၼ်းမိူၼ်ၼင်ႇၸႂ်ၵဝ်ဢဵၼ်းဢၢၼ်းၼႆႉ။ ဢေႃႈ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼေႃႈ။ ၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်တႄႉၼေႃႈ။ ဢၼ်လႂ်တီႈမၼ်းဢမ်ႇၸႂ်ႈၸႂ်ၵဝ်ၼၼ်ႉ ၼၼ်ႉမၼ်းပဵၼ်တုၵ်ႉၶၼေႃႈ။ တုၵ်ႉၶၼၼ်ႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ႁႂ်ႈႁၼ်ၽေးၽႆး တူဝ်ၼၼ်ႉဢမ်ႇၸႂ်ႈတူဝ်ၵဝ်၊ ႁႂ်ႈႁၼ်ၽေးၽႆးဝႃႈ ၸႂ်ၼၼ်ႉဢမ်ႇၸႂ်ႈၸႂ်ၵဝ်။ ဢၼ်လႂ်တီႈမၼ်းဢမ်ႇၸႂ်ႈၸႂ်ၵဝ်ၼၼ်ႉ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ၼၼ်ႉမၼ်းပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတသၽေႃး။ ၼႆႉ ၼႂ်းတူဝ်ၼႂ်းၸႂ်။ ၵမ်းၼႆႉ သၢမ်မႃးၼႆႉ ၼႂ်းဝေႇတၼႃႇ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၵေႃႈ တုၵ်ႉၶၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၵေႃႈ သုၶ သိူဝ်းသႃႇၸႂ်ၼႃႇ။ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၵေႃႈ ဝၢင်းလႆႈပဵၼ်ပွၵ်ႈ ႁွင်ႉဝႃႈ ဢုပဵၵ်ႉၶႃႇ။ ၼႂ်းဝေႇတၼႃႇသၢမ်ပိူင်ၼၼ်ႉၼႆႉ ၵမ်ႈၼမ်တႄႉ ႁဝ်းၸိူၵ်ႈသုၶ ႁဝ်းဢမ်ႇၶႂ်ႈတုၵ်ႉၶသေဢိတ်း၊ ႁဝ်းၶႂ်ႈမူၼ်ႈ ၶႂ်ႈပျေႃႇ ၶႂ်ႈသိူဝ်းယူႇတိၵ်းတိၵ်း၊ ယႃႇပေႁႂ်ႈမီးၵမ်းႁီႉၵမ်းၼႄး ၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈဢၢမ်း ႁႂ်ႈပိူၼ်ႈယွင်ႈယေႃး ႁႂ်ႈပိူၼ်ႈႁူမ်ႁူမ်ၸူမ်းၸူမ်း ႁႂ်ႈပိူၼ်ႈယုမ်ႉယုမ်ႉၶူဝ်ၶူဝ်တေႃႇႁဝ်းၼႆႉ ႁဝ်းၸိူၵ်ႈၸိူင်ႉၼၼ်ၼႃႇ။ ၵူၺ်းၵႃႈ သမ်ႉဢမ်ႇပဵၼ်လႆႈၼင်ႇၵဝ်ႇ။ တွၼ်ႈၼင်ႇၶုၼ်မိူင်းၼႆႉ လီတႃႇၼိူဝ်ပိူၼ်ႈယင်းၸင်းၼေႃႈ။ ယူႇလၢႆလႄႈ ဢၼ်လႂ်ၵေႃႈ မၼ်းမၼ်ႈၵိုမ်းဢိူဝ်ႈ။ ၸွင်ႇလီဝႃႈ ဝေႇတၼႃႇသၢမ်ပိူင်ၼၼ်ႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ယႃႇပေၵူဝ်။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၶၢၼ်ႉ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၼႂ်းဝေႇတၼႃႇသၢမ်ပိူင်ၼၼ်ႉ ဢၼ်လႂ်မၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢမ်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ၊ ဢမ်ႇၸႂ်ႈဝေႇတၼႃႇၶွင်ၵဝ် ဢၼတ်ႉတ။ တူဝ်ၸႂ်ၸဵပ်း ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ ပဵၼ်ၵဝ်ၶိုၼ်း။ ၼႂ်းတူဝ် ၼႂ်းၸႂ် ၼႂ်းၸဵပ်း ၼႂ်းသၢမ်ပိူင်။ ၵေႃႈၼႂ်းတူဝ်ပရမႃႇတႄႉတႄႉ တီႈဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ပေႃးႁဝ်းၼင်ႈလပ်းတႃႁႃယဝ်ႉၼႆႉ ႁဝ်းတေလႆႈႁၼ်ၼႃႇ ၵမ်းၼႆႉ။ ပေႃးႁဝ်းဢမ်ႇႁၼ်ၵေႃႈ ပွင်ႇဝႃႈႁဝ်းဝွတ်ႇယဝ်ႉ။ ပေႃးႁဝ်းၼင်ႈလပ်းတႃယူႇလႄႈ ႁႃသင်ၵေႃႈဢမ်ႇႁူႉ၊ ႁႃသမ်ႉႁၼ် သင်ၵေႃႈဢမ်ႇႁၼ် ၼႆၵေႃႈ မိူၼ်ၼင်ႇႁဝ်းတႃမွတ်ႇၼင်ႇၵဝ်ႇ။ ၵေႃႈၼႆ ပေႃးၼင်ႈလပ်းတႃႁႃၵႂႃႇယဝ်ႉၼႆ ႁဝ်းတေလႆႈႁၼ်ၼႃႇ၊ တေလႆႈႁၼ်သင်၊ တေလႆႈႁၼ်သဵတ်ႈၸႃႇ။ သဵတ်ႈၸႃႇဢၼ်ဝႃႈၼၼ်ႉ မီးတႄႉ။ သဵတ်ႈၸႃႇမီးတႄႉ ပဵၼ်သင်ဢႃႈ၊ ၸဵပ်းဢႃႈ။ တီႈႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉ တေလႆႈႁၼ်ၸဵပ်း၊ ယႃႇပေၵူဝ်မၼ်း၊ တေလႆႈႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ႁဝ်းဢမ်ႇဢုပ်ႉပိူင်ႇလႆႈ။ သင်ဝႃႈမၼ်းမီးၶေႃႈထၢမ်မႃး ၵွပ်ႈပိူဝ်ႈသင်ၼႆ မၼ်းပဵၼ်ၵၢၼ်မၼ်းလႃႇ။ ၸဵပ်းၼႆႉ ဢမ်ႇမီးဢၼ်လဵဝ်၊ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉႁွင်ႉဝႃႈ ရုပ်ႈထၢတ်ႈသီႇပိူင်။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼၼ်ႉ ပဵၼ်ရုပ်ႈထၢတ်ႈ၊ မၼ်းပဵၼ်ၵၢၼ်မၼ်း။ ၸင်ႇတေဝႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼၼ်ႉၼႆႉ ႁဝ်းယႃႇပေၵႂႃႇၸွမ်း၊ ႁဝ်းယႃႇပေၵႂႃႇမၢတ်ႈမၢႆဝႃႈ မၼ်းၸဵပ်းယဝ်ႉ မၼ်းၵႅၼ်ႇယဝ်ႉ မၼ်းၼဵတ်းယဝ်ႉ မၼ်းသၢၼ်ႈယဝ်ႉၼႆ မၼ်းဢမ်ႇမီးဢထိပ်ႉပႄႇသင်။ ႁဝ်းတူၺ်းဢမ်ႇတူၺ်းၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉ။ ၸဵပ်းၼၼ်ႉ ၸင်ႇတေဝႃႈ မၼ်းပဵၼ်ၵၢၼ်ၶွင်မၼ်း။ ၼႂ်းပႃႇလိၼႆႉ ႁွင်ႉဝႃႈ ရုပ်ႈထၢတ်ႈသီႇပိူင်၊ မၼ်းပဵၼ်ၵၢၼ်ၶွင်မၼ်း။ ႁဝ်းယႃႇပေၵႂႃႇၸွမ်းမၼ်း၊ ယႃႇပေၵႂႃႇသင်ႇမၼ်း၊ ႁႂ်ႈမၼ်းႁဵတ်းၵၢၼ်ၶွင်မၼ်းၵႂႃႇ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ တုၵ်ႉၶ တီႈဢၼ်မၼ်းမီးတႄႉ တီႈမၼ်းၵိူတ်ႇၶိုၼ်ႈတီႈရုပ်ႈထၢတ်ႈ ၵိူတ်ႇၶိုၼ်ႈတီႈတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် ၼႆႉတူဝ်တုၵ်ႉၶသဵတ်ႈၸႃႇ။ ၵမ်းၼႆႉ ၵၢၼ်ႁဝ်းသမ်ႉ တေလႆႈႁဵတ်းႁိုဝ်လႃႇ၊ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ဢေႃႈ ၵွပ်ႈပိူဝ်ႈသင်ၼႆ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ၊ ၵွပ်ႈပိူဝ်ႈသင်ၼေႃႈၼႆ ႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၼၢမ်ႇရုပ်ႈၼႆႉ မၼ်းၵိူတ်ႇၶိုၼ်ႈတီႈလႂ်၊ မၼ်းၵိူတ်ႇၶိုၼ်ႈတီႈ ၵွပ်ႈပိူဝ်ႈဝႃႈ မီးဝိၺ်ႇၺၢၼ်ႇ ၸင်ႇလႆႈမီးၼၢမ်ႇရုပ်ႈ။ ပႃႇလိတေႁွင်ႉဝႃႈ ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ၊ ၵႂၢမ်းတႆးႁဝ်းတေႁွင်ႉဝႃႈ ၸႂ်ႁူႉ။ တူၺ်းၶဝ်ႈၵႂႃႇတီႈၸႂ်ႁူႉ တီႈမၼ်းပေႃႇၵိူတ်ႇၶိုၼ်ႈမႃး ၸွင်ႇတေဝႃႈ မႃးမိူဝ်ႈၸဝ်ႉၼၼ်ႉ ထိင်းၸႂ်ႁိုဝ်လႆႈ တူၺ်းၸႂ်ႁိုဝ်လႆႈ ဢၼ်လႂ်သေဢၼ် မၼ်းပေႃႇၵိူတ်ႇၶိုၼ်ႈမႃး မီးၸႂ်ႁိုဝ် ဢၼ်ႁူႉလိူဝ်ပိူၼ်ႈ တူၺ်းတီႈၼၼ်ႈ။ ပေႃးတူၺ်းၶဝ်ႈၵႂႃႇႁၼ်ယဝ်ႉၼႆ ပေႃးဝႃႈမၼ်းၵႂႃႇႁၼ်တႄႉၼႆ မၼ်းမီးႁူဝ် မၼ်းမီးမိုဝ်း မၼ်းမီးၶႃ မၼ်းမီးတူဝ် မၼ်းမီးတူဝ်ႁူႉဝႃႈ ဢေႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး၊ မၼ်းမီးႁူဝ် မၼ်းမီးၶႃ မၼ်းမီးမိုဝ်း မၼ်းမီးတိၼ်။ ပေႃးမၼ်းမီးၼႆ မၼ်းဢမ်ႇလူဝ်ႇလႆႈၸဵပ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီး မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းၸင်ႇလႆႈၸဵပ်း။ ဢၼ်ၼႆႉ မၼ်းလမ်ႇလွင်ႈ ၼႆႉပဵၼ်ၵၢၼ်ႁဝ်း သၢဝ်ႁႃႁဵတ်ႇႁၢၵ်ႈငဝ်ႈ။ ဢၼ်တီႈၵႂႃႇႁူႉတႄႉတႄႉၼႆႉ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်၊ မၼ်းမီးတီႈတူဝ်ၸႂ်ႁူႉ။ သၽေႃးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼၼ်ႉၵေႃႈ ပဵၼ်ထၢတ်ႈလူမ်း ႁွင်ႉဝႃႈ ၼၢမ်ႇထၢတ်ႈ။ ႁွၼ်ႉမႆႈၵတ်းၼၢဝ်ၼၼ်ႉၼႆႉၵေႃႈ ပဵၼ်ထၢတ်ႈၾႆးၼႆႉ။ ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ထၢတ်ႈလိၼ်၊ ၸူႉတုမ်ၸပ်းယၢႆႈ ၸိုမ်းယွတ်ႇၼၼ်ႉ ပဵၼ်ထၢတ်ႈၼမ်ႉ။ မီးထၢတ်ႈသီႇပိူင်ၼႆႉ မၼ်းမီးႁူဝ် ၶႃ မိုဝ်း တိၼ်ၼၼ်ႉ။ ဢၼ်ၼႆႉ ၶဝ်ႈၵႂႃႇႁၼ် ၸႂ်ဢၼ်တူဝ်ၵႂႃႇႁူႉၼႆႉ ပဵၼ်ၸႂ် ဢၼ်ၼႆႉ။ ပေႃးဝႃႈမၼ်းႁၼ်ၸိူင်ႉၼၼ်ယဝ်ႉၸိုင်ၼႆ ၼမ်ႉတွၼ်းၽွၼ်းလီမၼ်းၼၼ်ႉ ၼိုင်ႈ မၼ်းတေႁဵတ်းႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈ တေဢမ်ႇၵူဝ်ၸဵပ်း တေဢမ်ႇၵူဝ်တုၵ်ႉၶ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတိၼ်။ ဢၼ်မၼ်းၵူဝ်ၼႆႉ ၵွပ်ႈပိူဝ်ႈဝႃႈ မၼ်းယုမ်ႇဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်၊ ယုမ်ႇၽိတ်းဝႃႈ မၼ်းပဵၼ်တူဝ်ၵဝ်။ သမ်ႇမႃႇတိတ်ႉထိ ယုမ်ႇမၢၼ်ႇမႅၼ်ႈ ဝႃႈမၼ်းဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၼႆ ႁွင်ႉဝႃႈ ယုမ်ႇမၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈ။ မၼ်းၵေႃႈတေလႆႈၶွင်မၢၼ်ႇမႅၼ်ႈၼႆႉ ပေႃးမၼ်းႁၼ်မၢၼ်ႇမႅၼ်ႈၵေႃႈ ဢၼ်ၼႆႉ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ် ပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ သမ်ႇမႃႇသင်ႇၵပ်ႉပ ယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ဝၢင်းႁႂ်ႈပဵၼ်ဢၼတ်ႉတလႆႈ။ ၵၢၼ်တီႈမၼ်းယွမ်းႁပ်ႉတုၵ်ႉၶၼၼ်ႉ ၵွပ်ႈပိူဝ်ႈသင် သမ်ႉတေလႆႈယွမ်းႁပ်ႉတုၵ်ႉၶ၊ ၵွပ်ႈပိူဝ်ႈဝႃႈ တူဝ်တီႈႁဝ်းႁၵ်ႉၼႃႇၼႃႇ ၸႂ်တီႈႁဝ်းႁၵ်ႉၼႃႇၼႃႇ မၼ်းဢမ်ႇၵိူဝ်းလီလႆႈ၊ မၼ်းဢမ်ႇပိုင်ႈဢိင်လႆႈ၊ မၼ်းသိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇလႄႈ ၸင်ႇလႆႈဝႃႈ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းဢမ်ႇၸႂ်ႈၸႂ်ၵဝ်။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်လႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ ၼႆႉၶိုဝ်း ႁဝ်းယွမ်းႁပ်ႉတုၵ်ႉၶ။ ပေႃးယွမ်းႁပ်ႉတုၵ်ႉၶယဝ်ႉၼႆ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃး။ ၸႂ်ႁူႉၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃး မီးပဵၼ်လၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ တိၵ်းတိၵ်း။ ဢၼ်ၼႆႉ ၶိုဝ်းႁဝ်းယွမ်းႁပ်ႉဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မီးတႄႉ။ ၵေႃႈၼႆ ၸႂ်ဢဝ်တူဝ်ၼႆႉ မၼ်ႈၵိုမ်း၊ ၸႂ်ဢဝ်ၸႂ် မၼ်ႈၵိုမ်း၊ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်၊ ၵူၺ်းၵႃႈ မၼ်းပဵၼ်ၸဵပ်းၵဝ် မၼ်းပဵၼ်တုၵ်ႉၶၵဝ်။ ၸႂ်ၼႆႉ မၼ်းၵေႃႈတေထၢင်ႇ မၼ်းၵေႃႈတေမီးယူႇ။ ၵေႃႈၼႆ မၼ်းသမ်ႉတေၶိုၼ်းပွၵ်ႈထၢမ်ၶိုၼ်းဝႃႈ တုၵ်ႉၶၼၼ်ႉလူး ၸွင်ႇမၼ်းမၼ်ႈၵိုမ်းယူႇႁိုဝ်။ တူဝ်ၼႆႉ မၼ်ႈၵိုမ်း၊ ၸႂ်ဢဝ်ၸႂ် မၼ်ႈၵိုမ်း၊ ၸႂ်ဢဝ် ၵူၺ်းၵႃႈ တုၵ်ႉၶၼၼ်ႉလူး ၸွင်ႇမၼ်းမၼ်ႈၵိုမ်းယူႇ။ တုၵ်ႉၶၼၼ်ႉၵေႃႈ မၼ်ႈၵိုမ်းၼင်ႇၵဝ်ႇ။ မၼ်းၵေႃႈ မိူၼ်တွၵ်ႇၾႆးၶိုၼ်ႈတွင်ႉၾႃႉ၊ ပေႃးယၢမ်းသုတ်းၵေႃႈ သုတ်းယူႇ တုၵ်ႉၶ။ ၸဵပ်းၼၼ်ႉ သုတ်းယူႇ၊ မၼ်းမၼ်ႈၵိုမ်း။ ပေႃးယၢမ်းမၼ်းသုတ်းၵေႃႈ လူင်းယူႇ။ ၵွပ်ႈပိူဝ်ႈ ဢၵျွင်းမၼ်းမၼ်ႈၵိုမ်း ဢၵျူဝ်းမၼ်းမၼ်ႈၵိုမ်း၊ တုၵ်ႉၶၼႆႉ မၼ်းပဵၼ်ဢၵျူဝ်း ပဵၼ်ၽွၼ်းမၼ်းၵူၺ်းလူး။ ပေႃးမၼ်းမၼ်ႈၵိုမ်း တေလႆႈႁဵတ်းႁိုဝ်လႃႇ တေလႆႈဝၢင်းဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ယွမ်းႁပ်ႉတုၵ်ႉၶယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်၊ ဢၼ်ႁၼ်ၸဵပ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁူႉၸဵပ်းၼၼ်ႉ ပဵၼ်သမုတယသဵတ်ႈၸႃႇ၊ ဢၼ်ယွမ်းႁပ်ႉၸဵပ်းယဝ်ႉၵေႃႈ ဝၢင်းၸဵပ်းလႆႈၼၼ်ႉၼႆႉ ပဵၼ်မၵ်ႉၵသဵတ်ႈၸႃႇ၊ ပဵၼ်သဵၼ်ႈတၢင်းသၢႆတၢင်းတႃႇ တေလပ်းတုၵ်ႉၶလႆႈတႄႉ။ ပေႃးႁဝ်းဢမ်ႇယွမ်းႁပ်ႉမၼ်းၼႆ မၼ်းဢမ်ႇလပ်းလႆႈ၊ မၼ်းသမ်ႉၶိုၼ်းပွၵ်ႈၶိုၼ်းၼႃႇ။ ၵႂႃႇဝူၼ်ႉဝႃႈ ပဵၼ်ႁူဝ်ပဵၼ်ၸႂ်ၵဝ်ၶိုၼ်းၼႃႇ၊ ဢမ်ႇလႆႈ တူဝ်ၵဝ်ၶိုၼ်းၼႃႇ။ ယဝ်ႉၵေႃႈ ဝၢင်းတေႃႇထိုင်တုၵ်ႉၶပေႃးသုတ်းၵႂႃႇ ၸဵပ်းပေႃးသုတ်းၵႂႃႇၼႆႉ ပဵၼ်တီႈၼိရေႃးထသဵတ်ႈၸႃႇ ႁွင်ႉဝႃႈ ၼိပ်ႉပၢၼ်ႇၵတ်းယဵၼ်ၼႆႉ ပေႃႇၵိူတ်ႇၶိုၼ်ႈၵမ်းလဵဝ်။ ၵေႃႈၼႆ ပေႃးႁဝ်းမႃးယေႃႈၵႅပ်ႉ ယေႃႈၵႅပ်ႉၵႅပ်ႉတႄႉတႄႉၼႆၵေႃႈ ထမ်းမီးႁႂ်ႈႁဝ်းႁၼ် ထမ်းၸႂ်ႁႂ်ႈႁဝ်းႁူႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးတႄႉႁႂ်ႈႁဝ်းႁၼ်။ တုၵ်ႉၶမၼ်းၵိူတ်ႇၶိုၼ်ႈတီႈတူဝ်ၸႂ်ၸဵပ်းၼႆႉ ႁၼ်တႄႉ။ ထမ်းမီးႁႂ်ႈႁၼ် ထမ်းၸႂ်ႁႂ်ႈႁူႉ။ တုၵ်ႉၶၼႆႉ ၸႂ်ႈတႄႉ မၢၼ်ႇတႄႉ ႁူႉဝႃႈတုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ပေႃးယေႃႈပွတ်းတႄႉတႄႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်သင် ႁၼ်တုၵ်ႉၶ၊ ဝူၼ်ႉသင် ဝူၼ်ႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ၊ ႁၼ်သင် ႁၼ်ၸဵပ်း ဝူၼ်ႉသင် ဝူၼ်ႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းတေလႆႈႁၼ်ၸဵပ်း၊ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းတေလႆႈႁၼ်တုၵ်ႉၶ။ ပေႃးႁၼ်လူဝ်ႇလႆႈဝူၼ်ႉ ပေႃးဝူၼ်ႉလူဝ်ႇလႆႈႁၼ် မၼ်းၵေႃႈပေႃႇၵိူတ်ႇၶိုၼ်ႈတီႈတူဝ်ၵေႃႈ မၼ်းဢမ်ႇမီးတူဝ် မၼ်းပဵၼ်တုၵ်ႉၶၵူၺ်း။ ဢၼ်လႂ်ၵေႃႈ ပိူဝ်ႈဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈဝႃႈပဵၼ်တုၵ်ႉၶၵူၺ်း။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ပေႃးၵႂႃႇပေႃႇတီႈၸႂ်ၼႆၵေႃႈ ၸႂ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်တုၵ်ႉၶၵူၺ်း ဢမ်ႇမီးၸႂ် ပဵၼ်ဢၼတ်ႉတ။ ပေႃးၵႂႃႇပေႃႇတီႈၸဵပ်း ၸဵပ်းၼၼ်ႉၵေႃႈ ဢမ်ႇမီး ပဵၼ်တုၵ်ႉၶၵူၺ်း ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်း ပေႃးဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်းၼႆ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ ပဵၼ်ၵဝ်ၶိုၼ်း။ ဢၼ်ၼႆႉ ႁဝ်းယႃႇပေၵူဝ် သိုပ်ႇၶၢဝ်းတၢင်းၵႂႃႇတၢင်းၼႃႈ ယႃႇပေၼိုင် ယႃႇပေတူင်ႉ ယႃႇပေၽိုၼ်ႉၼႃႇ။ ပိူၼ်ႈႁွင်ႉဝႃႈ သမ်ႇမႃႇဝႃႇယႃႇမ တၢင်းႁတ်းႁၢၼ် ၸိုဝ်ႈၸႂ်ႈၼႆႉ ႁဝ်းယၢင်ႈၵႂႃႇတၢင်းၼႃႈတိၵ်းတိၵ်း မၼ်းၶႂ်ႈပဵၼ်သင်ၵေႃႈယဝ်ႉ ယႃႇပေၵူဝ်မၼ်း။ တႃႇမၼ်းတေတၢႆၼႆႉ မၼ်းဢမ်ႇတၢႆ၊ တႃႇမၼ်းတေႁၵ်း မၼ်းဢမ်ႇႁၵ်း။ ပေႃးမၼ်းတၢႆၼႆႉ မၼ်းတၢႆတင်ႈတႄႇမိူဝ်ႈႁဝ်းၵိူတ်ႇယဝ်ႉဢႃႈ။ မိူဝ်ႈယူႇၼႂ်းတွင်ႉမႄႈ ၼႂ်းၶၢဝ်းတၢင်း 9 လိူၼ် 10 လိူၼ် ႁဝ်းၼင်ႈတြႃးတၢႆၼႆႉ မၼ်းဢမ်ႇမီး ယႃႇပေၵူဝ်။ တူၺ်းၶဝ်ႈၵႂႃႇလီလီ။ ဢၼ်ၼႆႉ သမ်ႇမႃႇဝီႇရိယ သမ်ႇမႃႇဝႃႇယႃႇမ တၢင်းႁတ်းႁၢၼ်ၸိုဝ်ႈၸႂ်ႈ ႁဝ်းတေလႆႈမီး တၢင်းႁတ်းႁၢၼ် ၵႂႃႇတၢင်းၼႃႈတိၵ်းတိၵ်း။ ဢမ်ႇၸႂ်ႈၵဝ်ၼႆႉ မၼ်းၵေႃႈပေႃႇၵိူတ်ႇၶိုၼ်ႈတီႈလႂ်ၵေႃႈ ဢမ်ႇဝႃႈလႆႈ ယႃႇပေမိုၼ်းတႃ ယႃႇပေၼိုင် တူၺ်းၵႂႃႇ ထိင်းၸႂ်ႁႂ်ႈလႆႈ။ ဢၼ်လႂ်သေဢၼ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ၵႂႃႇပေႃႇၵိူတ်ႇၶိုၼ်ႈတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၵႂႃႇပေႃႇၵိူတ်ႇၶိုၼ်ႈတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၵႂႃႇပေႃႇၵိူတ်ႇၶိုၼ်ႈတီႈၸဵပ်းၼၼ်ႉၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၵႂႃႇပေႃႇသဵင် သဵင်ဢမ်ႇမီး ဢၼတ်ႉတ။ ၵႂႃႇပေႃႇႁၢင်ႈ ႁၢင်ႈဢမ်ႇမီး ဢၼတ်ႉတ။ ၵႂႃႇပေႃႇဢၢႆ ဢၢႆဢမ်ႇမီး ဢၼတ်ႉတ။ ၵႂႃႇပေႃႇဢရသႃႇ ဢမ်ႇမီး ဢၼတ်ႉတ။ ပေႃႇတီႈၵၢၼ်တုမ်ႉတိူဝ်ႉ ဢမ်ႇမီး ဢၼတ်ႉတ။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ဢမ်ႇၸႂ်ႈသဵင်ၵဝ် ဢမ်ႇၸႂ်ႈႁၢင်ႈၵဝ် ဢမ်ႇၸႂ်ႈဢၢႆၵဝ် ဢမ်ႇၸႂ်ႈဢရသႃႇၶွင်ၵဝ် ဢမ်ႇၸႂ်ႈၵၢၼ်တုမ်ႉတိူဝ်ႉၶွင်ၵဝ် ပဵၼ်ဢၼတ်ႉတသၽေႃး။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ႁႂ်ႈႁဝ်းဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ၊ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆ ဢမ်ႇလူင်ဢမ်ႇလိုမ်း ဝူၼ်ႉၶူၼ်ႉၶႆႈ ၼႂ်းဢၼတ်ႉတသၽေႃးၼႆႉ ႁဝ်းသိုပ်ႇၵၢၼ်ပတိပတ်ႉ ၵႂႃႇတၢင်းၼႃႈ၊ ယႃႇပေၼိုင် ယႃႇပေတူင်ႉ ယၢင်ႈတၢင်းၵႂႃႇသိုဝ်ႈသိုဝ်ႈ။ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ဝူၼ်ႉဢၼတ်ႉတၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူးၼႃႇ။ ဢၼ်ၼႆႉ သိုပ်ႇၵၢၼ်ၶတ်းၸႂ် ဢမ်ႇလူင်ဢမ်ႇလိုမ်း ဢၼတ်ႉတ ၵႂႃႇတၢင်းၼႃႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈပိုတ်ႇတႃမိုၼ်းတႃ ႁႂ်ႈယွမ်းၵၢၼ်ႉၼၼ်ႉ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸုတုမ် ၸပ်းယၢႆး ၸုမ်းယွတ်ႇပဵၼ်လူႉ ႁွင်ႉဝႃႈ ရုပ်ႈထၢတ်ႈသီႇပိူင်။ ထၢတ်ႈဢၼ်လႂ်သေဢၼ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းမေႃဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၼိမ် ၼႆႉပဵၼ်ထၢတ်ႈလူမ်း။ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ၊ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈ ၵတ်းၼၢဝ် ၼႆႉပဵၼ်ထၢတ်ႈၾႆး။ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ၊ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ၼႆႉပဵၼ်ထၢတ်ႈလိၼ်။ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ၊ ဢမ်ႇၸႂ်ႈၵဝ် ဢၼတ်ႉတ။ ၸုတုမ် ၸပ်းယၢႆး ၸုမ်းယွတ်ႇပဵၼ်လူႉ ၼႆႉပဵၼ်ထၢတ်ႈၼမ်ႉ။ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢုပ်ႉပိူင်ႇၸီႉသင်ႇဢမ်ႇလႆႈ၊ ဢမ်ႇၸႂ်ႈၵဝ် ဢၼတ်ႉတ။ ႁႂ်ႈဢဝ်သၽေႃးရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၵႄႈလိတ်ႈၵႂႃႇ။ မိူဝ်ႈႁဝ်းသိုပ်ႇၶၢဝ်းတၢင်းမၼ်းယၢပ်ႇၽိုတ်ႇၼႆၵေႃႈ ဢဝ်သၽေႃးထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈၵႂႃႇ။ ပေႃးမၼ်းၵႄႈပူၼ်ႉယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝူၼ်ႉဢၼတ်ႉတၶိုၼ်း ၼႂ်းပိူင်ၼိုင်ႈ။ ပိူင်တီႈသွင်သမ်ႉ ၼႂ်းၸႂ်ၵေႃႈ ၽူင်ႉပိဝ်ယူႇ၊ ၸဵပ်းၵေႃႈ ႁၼ်ဝႆႉပဵၼ်လၢႆလၢႆဢၼ်ယူႇ၊ ဢမ်ႇႁူႉဝႃႈတေဝၢင်းဢၼ်လႂ် ဢမ်ႇႁူႉဝႃႈတေဝူၼ်ႉဢၼ်လႂ်။ မိူၼ်ၼင်ႇၵူၼ်းၵၢင်တႃၵၢင်တၢင်း ၽိတ်းတႃၽိတ်းတၢင်း လိူၼ်လပ်းလပ်းသိင်ႇ ၶဝ်ႈထမ်ႈဢမ်ႇမီးၾႆးၼႆႉ မိူၼ်ၼင်ႇလိင်းၼၼ်ႉဢႃႈ။ ဝႅၼ်ၵိင်ႇၼိုင်ႈၵေႃႈႁၵ်း ဝၵ်းၵိင်ႇၼိုင်ႈၵေႃႈပိၼ်ႈၼႆႉ ၸႂ်ႁဝ်းၼႆႉ မိူၼ်ၼင်ႇလိင်းဢႃႈ။ ဢၼ်ၼၼ်ႉပွင်ႇဝႃႈ ႁႅင်းသတိႁဝ်းၵေႇ ၺၢၼ်ႇပိင်ႇၺႃႇႁဝ်းဢမ်ႇတၼ်းယဝ်ႉ။ ၼၼ်ႉႁႂ်ႈဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ ႁဵတ်းၵမ်းလဵဝ်ၵၼ်။ သင်ဝႃႈဢမ်ႇလႆႈလႃးလႃးၼႆၵေႃႈ ၽႃႈၵမ်းၼိုင်ႈၵွၼ်ႇ ၸဵပ်းဝႆႉတုၵ်ႉၶၼၼ်ႉၼႆ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶိုၼ်း။ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇဝႅပ်ႈတၢႆ ပွင်းၵိူတ်ႇဝႅပ်ႈတၢႆၼႆႉ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ မွၵ်ႈၵႃႈ 5 ၼႃးထီး 10 ၼႃးထီး 15 ၼႃးထီး။ ၵမ်းၼႆႉ တုၵ်ႉၶမၼ်းမႃး ပွၵ်ႈၶိုၼ်းပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ ႁဝ်းၵေႃႈသမ်ႉၶိုၼ်းၽႃႈလူမ်းထူၺ်ႈၸႂ်ၶဝ်ႈဢွၵ်ႇလႄႈ ဝူၼ်ႉတုၵ်ႉၶပဵၼ်ဢၼတ်ႉတၶိုၼ်း။ ၼိုင်ႈမႃးၼႆႉ ယႃႇပေၵူဝ်၊ ၸဵပ်းမႃးတၢၼ်ႇႁိုဝ်ၵေႃႈ ႁႂ်ႈႁဝ်းမေႃႁူမ်ၸူမ်းႁပ်ႉတွၼ်ႈဝၢင်းပဵၼ်ဢၼတ်ႉတလႆႈ။ မိူဝ်ႈႁဝ်းႁူမ်ၸူမ်းႁပ်ႉတွၼ်ႈၼၼ်ႉ ႁဝ်းယႃႇပေၵၼ်ႈ၊ ႁဝ်းတေလႆႈမေႃႁူမ်ၸူမ်းၸူမ်းမၼ်းလႄႈ ယွမ်းႁပ်ႉမၼ်းဝႃႈ ဢေႃႈ ဢမ်ႇၸႂ်ႈၵဝ် ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတၼႆႉ။ ပေႃးဝူၼ်ႉဝူၼ်ႉဝူၼ်ႉဢၼ်ၼႆႉၵႂႃႇတိၵ်းတိၵ်းၼႆႉ မၼ်းတေၵွႆႈၵွႆႈႁၢႆ ၵွႆႈၵွႆႈယဵၼ် ၵွႆႈၵွႆႈလူႉ ၵွႆႈၵွႆႈႁၢႆၵႂႃႇ။ ယႃႇပေၵူဝ်မၼ်း။ သွင်မႃးၼႆႉ ယႃႇပေၵၢၼ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ။ ပေႃးႁဝ်းၵၢၼ်ႉၼႆႉ ႁဝ်းတေၵၢၼ်ႉတိၵ်းတိၵ်းဢႃႈ။ သၢမ်မႃးၼႆႉ ယႃႇပေၶၢၼ်ႉဝူၼ်ႉ။ မႃးတၢင်းဢၼ်လႂ်ၵေႃႈ ႁႂ်ႈႁဝ်းဝူၼ်ႉတိၵ်းတိၵ်း၊ ႁႂ်ႈႁဝ်းမၢတ်ႈမၢႆတြႃး ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်း ယႃႇပေၶၢၼ်ႉ။ သီႇမႃး ယႃႇပေလိုမ်း၊ ႁႂ်ႈႁဝ်းႁူႉ ႁဝ်းတိုၼ်ႇသေႇသေႇ၊ ႁူႉဝႃႈႁဝ်းႁဵတ်းၵၢၼ်သင်ၼႆ ႁဵတ်းၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်း။ ႁဵတ်းၵၢၼ်တႃႇတေဢွၵ်ႇပူၼ်ႉတုၵ်ႉၶ၊ ဢမ်ႇၸႂ်ႈဝႃႈၵၢၼ်ပိူၼ်ႈ ပဵၼ်ၵၢၼ်ႁဝ်း။ ႁဝ်းႁဵတ်းၵေႃႈႁဝ်းလႆႈ၊ ပိူၼ်ႈႁဵတ်းၵေႃႈပိူၼ်ႈလႆႈ၊ ပိူၼ်ႈၵေႃႈဢမ်ႇၽိူဝ်ႇႁဝ်း ႁဝ်းၵေႃႈဢမ်ႇၽိူဝ်ႇပိူၼ်ႈ၊ သိုဝ်ႉၵေႃႈဢမ်ႇလႆႈ ၶၢႆၵေႃႈဢမ်ႇလႆႈ ပၼ်ၵၼ်လၢႆလၢႆဢမ်ႇလႆႈ တေလႆႈႁဵတ်းဢဝ်။ ၼႆႉႁႂ်ႈႁဝ်းႁူႉတူဝ်ႁဝ်းသေႇသေႇ။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇၽွင်းယၢမ်းလဵဝ် ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ။ သင်ဝႃႈႁဝ်းဝူၼ်ႉလွင်ႈတၢင်းလင်ၼႆ မိူၼ်ၼင်ႇႁဝ်းတၢႆ၊ သင်ဝႃႈႁဝ်းဝူၼ်ႉလွင်ႈတၢင်းၼႃႈၼႆ မိူၼ်ၼင်ႇႁဝ်းၼွၼ်းလပ်း၊ သင်ဝႃႈႁဝ်းဢမ်ႇဝူၼ်ႉလႃးလႃးၼႆ မိူၼ်ၼင်ႇႁဝ်းဝွတ်ႇ။ တွၼ်ႈၼႆႉဝႃႈ ႁၼ်ဝူၼ်ႉဝူၼ်ႉ ႁၼ်ၼႆႉ မၼ်းၽဵင်ႇပဵင်းၵၼ်ၵွၼ်ႇ။ ႁၼ်သင် ႁၼ်တုၵ်ႉၶ၊ ဝူၼ်ႉသင် ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ႁၼ်သင် ႁၼ်ၸဵပ်း၊ ဝူၼ်ႉသင် ဝူၼ်ႉဝႃႈၸဵပ်းပဵၼ်ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ်၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႄႇ ႁႂ်ႈႁဝ်းဝူၼ်ႉႁတ်းႁတ်းဢႃႈ ယႃႇပေၵူဝ်။ ႁႃႈမႃး ယႃႇပေဢၢႆၼႆ။ သင်ဝႃႈၼမ်ႉလၢႆးၶႂ်ႈလႆဢႃႈ ၶႂ်ႈႁၢၵ်ႈဢႃႈၼႆၵေႃႈ ပွႆႇမၼ်းဢွၵ်ႇမႃး၊ ႁဝ်းယႃႇပေၵၼ်ႈ၊ ႁႂ်ႈႁၼ်ဢၼ်ၼိုင်ႈဢၼ်လဵဝ်ၵူၺ်း၊ ယႃႇပေဢၢႆ။ ႁႂ်ႈႁဝ်းဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ဢၼတ်ႉတဝိပတ်ႉသၼႃႇ ၵႂႃႇတၢင်းၼႃႈ ဢမ်ႇလူင်ဢမ်ႇလိုမ်း ၶတ်းၸႂ်သိုပ်ႇၵၢၼ် ဢၼတ်ႉတဝိပတ်ႉသၼႃႇ ၵႂႃႇတၢင်းၼႃႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸုတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း။ ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇၼႆ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝက္ခယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယင်ႇ ပဵၼ်ဢၼ်တေသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႇတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။